ၵေႃႉၼေႃႈ ၼိုင်ႈႁဝ်းယုမ်ႇသႃႇ ပေႃးပီႈၽၢတ်ႇၵႂႃႇ ၸႂ်ၼွင်ႉယိင်း ပီႈတေၸၢင်ႈမိူဝ်းမႄးၶေႃယႃၸွမ်း လုၵ်ႈၸၢႆးၽႂ် လွမ်ဝူၼ်ႉႁဝ်း ၼွင်ႉလွမ်ႁၢင်ႈၼၵ်းၸႂ် ပီႈ ပီႈၼေႃႈ။ တမ်းၸႂ်လႃႈ တမ်းၸႂ်လႃႈ။ သင်ၼုမ်ႇၼွင်ႉ ၽၢင်ဝႃႈ ပီႈၵႂႃႇလူၺ်ႈၸွမ်းၼႃႈၵၢၼ်ပုၼ်ႈၽွၼ်းၼႆၵေႃႈ တေပွၵ်ႈတေထိုင်ၶိုၼ်းယူႇ။ ဢၼ်ဝႃႈၼၼ်ႉ ၼွင်ႉပွင်ႇၸႂ်ပၼ်ပီႈၼိုင်ႈလႄႈၼႃႈ ၼွင်ႉၼႃႈ။ သင်ဝႃႈၼႆ တေတူၺ်းၵၼ်လူးၼႃႈ မိူဝ်ႈလဵဝ်ၼႆႉ တေၵႂႃႇပိူဝ်ႈပီႈၸဝ်ႈၵေႃႈ ပီႈၸႂ်မၢၼ်ႇမၢၼ်ႇ ၼွင်ႉပီႈၵေႃႈ တေပီႈၸႂ်မၢၼ်ႇမၢၼ်ႇ ၵၢၼ်ၺႃႇၸႃႉၼွင်ႉ တေပႂ်ႉယူႇထႃႈ တေဝႃႈၼွင်ႉယင်းၸွမ်း မိူဝ်ႈပီႈၵႂႃႇၼၼ်ႉၼႆၵေႃႈ ပဵၼ်လွင်ႈတၢင်းသုၵ်ႉၸႂ်သုၵ်ႉၶွၼ်ႇ ၼႂ်းၶမ်ႈမိူဝ်ႈပီႈလီၶုၼ်ၼႃႇၼေႃႈ။ ဢၼ်ၼႃႇ ၼႂ်းၸႂ်ၵေႃႈပဵၼ်ပီႈၸဝ်ႈ သူပီႈပႆၵေႃႈပႆလႄႈၶႃႈမိူဝ်း သူပီႈတေယၢင်ႈၼႆၵေႃႈယၢင်ႈတၢင်း ၼွင်ႉၶမ်းပီႈတေဝႆႉဝၢင်း မႅင်ႇသၢႆၶေႃသူပ်းၵႂၢမ်း။ သင်ဝႃႈၼႆ တေလိုဝ်းသင် ပီႈၽူၼ်းပီႈၸဝ်ႈပႆသေ ၸႃႉမၼ်းလွႆးလႃႈ ပီႈဝႃႈႁိုဝ်ၼႃႇၵေႃႈ ၶမ်းၵေႃႈပဵၼ်ပီႈၸဝ်ႈ သင်ၼွင်ႉတႄႇပၢမ်းမွၵ်ႇ မူၺ်ႉၵတ်းၼႃႈတူႉတၢင်ႇတွႃႇ ဢၼ်ၼႆႉၶမ်းၵေႃႈပဵၼ်ပီႈၼေႃႈ ယႃႇႁႂ်ႈၼွၼ်းဢွၼ်တွၼ်ႈ ၽွင်းမိူဝ်ႈၵၢင်ဝၼ်း။ ၸူမ်းယဝ်ႉ ၸူမ်းယဝ်ႉ သင်ၼုမ်ႇၼွင်ႉ လူင်မွၵ်ႇၼႃႈပၼ်ပီႈမႃးၼႆႉ ႁႂ်ႈပဵၼ်တီႈမၢႆတွင်း ယႃႇႁႂ်ႈလူမ်းႁူဝ်ၸႂ်ဢွၼ်ႇ ၽွင်းပီႈတူၵ်းၼႃႈသိုၵ်းၼၼ်ႉ ယိၼ်းၸူမ်းယဝ်ႉၼႃႈ သင်ၼုမ်ႇၼွင်ႉ။ ၸႂ်ၵေႃႈပဵၼ်ပီႈၸဝ်ႈယၢမ်းမိူဝ်ႈ သူပီႈပႆၵႃႈမိူဝ်ႈၵႃႈဝၼ်းၵေႃႈၶႃႈမႄႈ ၼေႃႈမူႇလီ ဢႅင်ႇဢီး ၼွင်ႉယိင်းဢႃႈ ပီႈၽၵ်းမႅင်ႇ သူၼႆႉ တေၵွႆမိူဝ်း ၸႂ်ယႃႇႁႂ်ႈၼွၼ်းဢွၼ်တွၼ်ႈ ၽွင်းမွႆးလပ်းတႃၼေႃႈ ၼေႃႈပၢၼ်ၶႃႈတႄႉဝႃႈ သႅင်ၼွင်ႉတၢင်ႇၵႂႃႇ သူဢိူဝ်ႈ ပဵၼ်ပီႈယႃႇႁႂ်ႈၼွၼ်းဢွၼ်တွၼ်ႈ ၽွင်းမွႆးလပ်းတႃၼၼ်ႉ ဢိူဝ်ႈ ပီႈ ဢိူဝ်ႈ ပီႈၼႃႈ။ သင်ဝႃႈၼႆ တေတူၺ်းၵၼ်လူးပီႈၼႃႈ၊ ၼွင်ႉပီႈၵေႃႈ တေယူႇသႃႇသႃႇ ပီႈၵႂႃႇၵေႃႈ ပျေႃႇၼႃႈပီႈၼႃႈ၊ ယႃႇႁႂ်ႈမီးသေတႃႇလေႃႇ ယွႆႈယွတ်ႈတႃႇႁေႃး ၶမ်းမိူဝ်ႈသေ လိမ်ႇသႃႇ ၼႃႈၸႂ်ဝူၼ်ႉၸွမ်း သူၸုၼ်ႇ သူပီႈတၢင်းၼွင်ႉတၢင်းလင်ၼေႃႈ။ ဢၼ်ၼႃႇ ၼႂ်းၸႂ်ၵေႃႈပဵၼ်ပီႈၸဝ်ႈ သူပီႈမိူဝ်းၶိုၼ်ႈၵေႃႈပီႈၶိုၼ်ႈၼႃႈၵၢၼ် တီႈလွႆတႃႇပႃႇပၢၼ်ၵေႃႈၶႃႈမိူဝ်း ပီႈဝူၼ်ႉၸမ် ၸိုင်ႇဢႃႇ သႅင်လိုၼ်းၼႃႇ ပီႈသႅင်လိုၼ်း။ ၼွင်ႉဢိူၺ်း ပီႈဝႃႈ ၽွင်းပီႈၽၢတ်ႇၼွင်ႉၵႂႃႇလႄႈ ဢမ်ႇဝူၼ်ႉၼၼ်ႉ ဢမ်ႇပဵၼ်လႆႈ ဢမ်ႇပဵၼ်ဝႆႉ ဢမ်ႇပဵၼ်လႆႈၼႃႇ ၵေႃႉႁၵ်ႉၶွင်ပီႈ။ သင်ဝႃႈၼႆ တီႈပီႈ ပီႈၵႂႃႇႁႂ်ႈပျေႃႇ ၼွင်ႉယူႇၵေႃႈ ဢမ်ႇပဵၼ်ဢသေတႃႇလေႃႇ ယွႆႈယွတ်ႈတႃႇႁူဝ်မၢၵ်ႇဢၵႅမ်ႇ ၶႃႈမိူဝ်ႈမၼ်းထႅင်ႈႁႅင်းၸိုင်ဢႃႇ သႅင်လိၵ်ႈလိုၼ်း တေပႆမွင်လဝ်ႈ။ ၸႂ်ၵေႃႈပဵၼ်ပီႈၸႃႉ သင်သိုဝ်ႈၶမ်းပီႈမႃးသင်သဝ်း တီႈၼႂ်းဢဝၢၼ်ႇၵွၼ်ႇ ထုင်ႉတႄႉလႃႈ မိူင်းတီႈလႂ်ၵေႃႈ ၼေႃႈၶမ်းၵေႃႈပဵၼ်ပီႈၼေႃႈ သႅင်ၼွင်ႉယိင်း ၶႂ်ႈယွၼ်းၼႃႈသင် ၵႂၢမ်းၵတိၼ်ႇဝၢင်းဝႆႉတၢင်းသူ ၼႃႈပီႈၼႃႈၼေႃႈ။ သင်ဝႃႈၼႆ တေတူၺ်းၵၼ်လူးပီႈၼႃႈ၊ ပေႃးလႆႈပီႈမိူဝ်းသဝ်းသေ ၼႂ်းဝၼ်းၼႆႉ သွၼ်ပီႈ မီးသေလုၵ်ႈၶုၼ်လုၵ်ႈၼၢင်း လုၵ်ႈဢႃႇမၢင်ႇမၼ်းၶမ်းၵေႃႈ ပဵၼ်ပီႈၸဝ်ႈ ၸၢႆးပီႈမၢင်ႇ ဢထၢင်ႇဢွၼ်ႇၶမ်း ပီႈႁဝ်းယႃႇပေဝႆႉမၼ်းသုင်မႃးၼေႃႈ။ တမ်းၸႂ်လႃႈ တမ်းၸႂ်လႃႈ ၵေႃႉၵၼ်ၼႃႇပီႈၼႃႈ။ မိူဝ်းပီႈသႅင်ၼၢင်း။ ၵႃႈဝႃႈ ပီႈတေမိူဝ်းႁၼ်သေ ၵေႃႉမႂ်ႇမႂ်ႇသေလႄႈ လိုမ်းပႅတ်ႈၼွင်ႉ ဝႃႈၼၼ် တိုၼ်းဢမ်ႇပဵၼ်လႆႈ ဢမ်ႇပဵၼ်လႆႈ သႅင်ၼုမ်ႇၼွင်ႉ ပီႈဝႃႈ။ သင်ဝႃႈၼႆတႄႉ ပီႈၼွင်ႉပီႈဢႃႈ ၵူႈပီႈလိုမ်းၵႂႃႇ ဢၵျၢင်ႉဝႃႈ သိုပ်ႇၸႃႇ ပီႈမွင်းပၢႆႈၽႃႇယႃႇၼွၵ်ႈ ၵေႃႈပီႈမႃးငွၵ်ႈၶိုၼ်းၼႃႈ ပွင်ႇၽႅဝ်လိၵ်ႈယိင်း။ သၢႆၵေႃႈပဵၼ်ပီႈၸၢၼ်ႇ တွၼ်ႈႁဝ်းတႄႉၼေႃႈ သင်သၢဝ်း ပႃႈလွင်ႈပႃႈလိုၼ်းၼႃႇ ၵေႃႈမွင်းႁႂ်ႈပူႇလီပဵၼ်ၼုၼီႉ လုၵ်ႈမႄႈပီႈမၢၼ်ႈ ယႃႇၶမ်းပီႈယႃႇၵႂႃႇ ဢဝ်ပိူၼ်ႈမႃးၶႂ်ႈသိုပ်ႇၸႃႇမၢၼ်ႈ ႁိင်ၼွင်ႉတႅၼ်းတၢင်ႇ ယႃႇၵႂႃႇဢဝ်လုၵ်ႈၼႆႉ လုၵ်ႈယိင်းပိူၼ်ႈမႃးၶဝ်ႈႁဵတ်းသိုၵ်းၸႃႇမၢၼ်ႈ ၶမ်းပိူၼ်ႈတႅၼ်းတၢင်ႇ ၼႃႈပီႈၼႃႈ ပီႈၼႃႈၼေႃႈ။ သင်ဝႃႈၼႆတႄႉ လိုဝ်းသင်ပီႈၼႃႈ ပိူၼ်ႈပီႈမိူဝ်ႈလဵဝ်ၼႃႈ လုၵ်ႈယိင်းၼွင်ႉသၢဝ် ပွမ်လဵၼ်ႈပွမ်လၢဝ် ၶေႃႈၶၢဝ်မီးငဝ်း ၸႂ်လဝ်ႈပီႈႁႅင်းလိမ်ႇၼုမ်ႇၼုမ်ႇမၼ်း သႅင်ၼွင်ႉယိင်းမီးၵူၼ်းလမ်ၼႃႇၼေႃႈ။ ၸမ်ၸႂ်လႃႈ ၵေႃႉႁၵ်ႉၶွင်ပီႈဢိူၺ်း၊ ပီႈၵၼ်ၼႃႈၵေႃႈ ပီႈတိုၼ်းဢမ်ႇလိုမ်းလင်လႆႈ ဢမ်ႇလိုမ်းလင်လႆႈ ဢၼ်ဝႃႈၼၼ်ႉ ယုမ်ႇလႆႈၼႃႇ သႅင်ၼုမ်ႇၼွင်ႉ ပီႈဝႃႈ။ သင်ဝႃႈၼႆတႄႉ ပီႈသမ်ႉမႃးတေႃႇၽၢတ်ႇၼႃႈ ယၢၼ်ၼႂ်းၶႂႃ ၼႃႈၸႂ်ၵေႃႈၶမ် ၵေႃႈပဵၼ်ပီႈၼွင်ႉ ၸႂ်ဢွၼ်ႇၼႃႈ ပီႈတၢင်းၼွင်ႉ ၸိုင်ႁႂ်ႈပရိသၢဝ်ယူႇၸမ်ၸမ်။ ဢၼ်ၼႃႈတွၼ်ႈႁဝ်းတီႈၶမ်းမိူဝ်ႈ ယၢမ်းမိူဝ်ႈသႅင်ၼွင်ႉလွင်ႈမုၼ်ထိုင်ပီၼႆႉၵေႃႈ သႅင်ၼွင်ႉတီႈၵူၺ်းၵမ်း ၶိုၼ်ႈၸွမ်းတပ်ႉၵုင်ႇတပ်ႉၵႂၢင်ႈသေတူၺ်းၼႃႈ ပီႈသေတူၺ်း။ ဢိူၺ်း ၵေႃႈပဵၼ်ပီႈၸၢႆး သႅင်ၼွင်ႉယိင်းၵေႃႈယွၼ်းသင်ႇ သုၶၼႆႉၼိုင်ႈၶမ်း ပီႈႁဝ်းယႃႇလိုမ်းၼႃႈလိုမ်းလင်ၼေႃႈ။ သႅင်ၼွင်ႉယွၼ်းသင်ႇ သုၶၼႆႉၼိုင်ႈ လိုဝ်ပီႈယႃႇလိုမ်းၼႃႈလိုမ်းလင် ဢၼ်ၼႃႈပီႈၼႃႈၼေႃႈ။ ၸူမ်းဢဝ်သႅင်ၼုမ်ႇၼွင်ႉ ၵမ်းၼႆႉ ပီႈလႆႈသိုပ်ႇၶၢဝ်းတၢင်းၵၼ်ၼႃႇ။ လီႁူမ်ၸၢမ်ႇ ၸ ပႃႇလီ ၶီႇပႃႇၸူမ်ႇ ၸ တေႃႇၸ မၢၵ်ႇၼႃႈၵပ်းၶဝ်ႈယဵၼ် ၸ တေႃႇၸ ၽႃႈမႆႈလႅၵ်ႈၵိူဝ်သၢႆ ၸ ၵေႃႈဢမ်ႇၶီႇ လီၵေႃႈဢမ်ႇၸူမ်ႇ ၸ ၸဵဝ်းလီ ၶီႇၸဵဝ်းသိူဝ်ႇ ၸ ပႃႇဝွၼ်ႇ ယွၼ်ႇပႃႇလၵ်ႉ ၸ ၼွၼ်းဝၼ်း ၶႅၼ်းသေၸႃႉ မေႃပၼ်ၸၢင်ႈၸၢင်ႈ ၸ မႄႈလႅၼ်ႁႆႈမေႃႈ ၸ ပေႃႈလေႃႇၽၢင်ဝၢၼ်ႈ ၸ ၼွၼ်းထူ ၶႅၼ်းသေၸႃႉ သူပ်းမူ တိုပ်ႉၽၢင်ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇၽၢတ်ႇၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင် လႄႈ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း မၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ႉၽေး လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ သဵင်ၵႂၢမ်းဢၼ်ၸိူဝ်းဢွၵ်ႇပဵၼ်မႃး ဢွၵ်ႇပဵၼ်မႃး သဵင်ၵႂၢမ်းဢၼ်မီးၼႂ်းၸႂ် မီးၼႂ်းၸႂ် ႁႂ်ႈပီႈၼွင်ႉလႆႈထွမ်ႇလႄႈသိူဝ်းမူၼ်ႈ ၵွပ်ႈၼႆၸင်ႇလႆႈၶတ်းၸႂ် ၵွပ်ႈၼႆၸင်ႇလႆႈၶတ်းၸႂ် ၵွပ်ႈၼႆၸင်ႇလႆႈၶတ်းၸႂ်။ ၶေႃႈၵႂၢမ်းဢၼ်ၸိူဝ်းဢမ်ႇတဵမ်ၸႂ် ဢမ်ႇတဵမ်ၸႂ် ၶႅၼ်းတေႃႈယိူင်းၸႂ်ဝၢင်းၶႂၢင်းပၼ် ဝၢင်းၶႂၢင်းပၼ် ၵွပ်ႈပိူဝ်ႈတၢင်းႁူႉဢမ်ႇႁၼ်ထိုင် ၸင်ႇလႆႈပဵၼ်မႃးၸိူင်ႉၼႆ ၸင်ႇလႆႈပဵၼ်မႃးၸိူင်ႉၼႆ ၸင်ႇလႆႈပဵၼ်မႃးၸိူင်ႉၼႆ။ မိူဝ်ႈလႂ်ၸိူဝ်းၶိူဝ်းႁဝ်းတေမိူၼ်ပိူၼ်ႈ မိူဝ်ႈလႂ်ၸိူဝ်းႁဝ်းႁႃးတေထိုင်ယႂ်ႇ ၸွင်ႇပီႈၼွင်ႉၶဝ်ဝူၼ်ႉတူၺ်း ၵွပ်ႈသင်လႄႈဢမ်ႇတၵ်ႉသဵင် ၵွပ်ႈသင်လႄႈဢမ်ႇတၵ်ႉသဵင်။ သိူဝ်ဢွၵ်ႇပဵၼ်မႃ ဢွၵ်ႇပဵၼ်မႃ ပဵၼ်ၵႂၢင်ဢၢင်ႈဢၢၼ်းႁဝ်းမူတ်းလႄႈ ႁဝ်းမူတ်းလႄႈ လႆႈၽိတ်းလႆႈပူၼ်ႉၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်လႃႈ ၶႅၼ်းတေႃႈဝၢင်းၶႂၢင်းပၼ်လႃႈ ၶႅၼ်းတေႃႈဝၢင်းၶႂၢင်းပၼ်လႃႈ။ မိူဝ်ႈလႂ်သိူဝ်ႁဝ်းတေမိူၼ်ပိူၼ်ႈ မိူဝ်ႈလႂ်သိူဝ်ႁဝ်းႁႃးတေၶိုၼ်ႈယႂ်ႇ ၸွင်ႇပီႈၼွင်ႉၶဝ်ဝူၼ်ႉတူၺ်း ၵွပ်ႈသင်လႄႈဢမ်ႇတၵ်ႉသဵင်ႈ ၵွပ်ႈသင်လႄႈဢမ်ႇတူင်ႉသၢင်ႈ ၵွပ်ႈသင်လႄႈဢမ်ႇတၵ်ႉသဵင်ႈ သဵင်ၵႂၢမ်းဢၼ်ၸိူဝ်းဢွၵ်ႇပဵၼ်မႃ ဢွၵ်ႇပဵၼ်မႃ ပဵၼ်ၵႂၢမ်းဢၢင်ႈဢၢၼ်းႁဝ်းမူတ်းလႄႈ ႁဝ်းမူတ်းလႄႈ လႆႈၽိတ်းလႆႈပူၼ်ႉၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်လႃႈ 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 ၶႅၼ်းတေႃႈဝၢင်းၶႂၢင်းပၼ်လႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်းဢဝ် တီႈၸႃႇယုင်ႇၵုင်ႇမုၼ်ၵႃႇထႃႇ ပႃႇရမီႇသြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးလၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸွႆႈမျႃႉၸွႆႈထွၵ်ႇမျွၵ်ႈပၼ် တၢင်းယူႇလီမၢၵ်ႈမီး တၢင်းၶိုၼ်ႈယႂ်ႇႁိူဝ်ႈႁိူင်းပိူင်းသႂ် ပၢၼ်ၵူၼ်းလႆႈႁဵတ်းဢၢင်ႈသၢင်ႈပွင် လႆႈသၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်းမဝ်ႇၵႃး တၢင်းပထၼႃႇတီႈၵဵဝ်ႇၸႃး သူးတွင်းတိူင်ႇႁႃယူႇၵူႈၸဝ်ႉၶမ်ႈၼႂ် ဢၼ်ဝႃႈၼၼ်ႉ ႁႂ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၼင်ႇၵၢင်ၸႂ်ၵျိူၵ်ႈဢလူဝ်ႇ ၵုသူဝ်ႇၽွၼ်းလီ မျႃႉထွၵ်ႇမျွၵ်ႈပၼ် ႁႂ်ႈၼမ်ၵၢမ်ႇၵျိူဝ်းၸတႃႇဝႃႇသၼႃႇ ႁႂ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး ပိတ်ႉၸေးငိုၼ်းၶမ်းၼမ်လိူင်ႇ ပၸၢတ်ႈပၢၼ်ၵူၼ်း ဢၼ်ဝႃႈၼၼ်ႉ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ တႃႇယူႇၵႂႃႇၵိၼ်ၵႂႃႇ ႁဵတ်းဢၢင်ႈသၢင်ႈပွင် ၶုၵ်းၶူၼ်ႉဝူၼ်ႉလီ ႁႂ်ႈလႆႈဝူၼ်ႉလီ ႁဵတ်းလီဝႆႉပၼ်လုၵ်ႈ ႁဵတ်းထုၵ်ႇဝႆႉပၼ်လၢၼ် သိုပ်ႇသၢၼ်တိုဝ်းၵမ် ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ တေငဝ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ လႆႈဢဝ်ၼမ်ႉၵႂၢမ်း လေႃႇမူၼ်ႈတူၼ်ႈၸႂ် မုၵ်ႉၸုမ်ႈ ႁႅင်းၸႂ်မူတ်းလႅင် ၵၢင်ၸႂ်မူတ်းလႅင် ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး ၶိူဝ်းတႆးႁဝ်းၶႃႈ တေမီးဢဵၼ်ႁႅင်းတၢင်းၸႂ် တေမီးဢဵၼ်ႁႅင်းတၢင်းပၢႆးဝူၼ်ႉ တေမီးဢဵၼ်ႁႅင်းတၢင်းၵႃႇယတူဝ်ၶိင်း ယိင်းလႄႈၸၢႆး ၸၢႆးလႄႈယိင်း ၶုၵ်းၶူၼ်ႉဝူၼ်ႉလီ တႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်း တေႃႇဝၢၼ်ႈတေႃႇမိူင်း တေႃႇၸိူဝ်ႉတေႃႇၶိူဝ်း ၵႂႃႇဝၼ်းတၢင်းမိူဝ်းၼႃႈ မၵ်ႉႁူဝ်ၸႂ်မၼေႃးၵၢမ်ႇ ပၢၼ်ပဵၼ်ၵူၼ်း ၸွႆႈၵၼ်လူလွမ်လုမ်းလႃး ၵဵဝ်ႇၸႃး ယႃႇပေႁႂ်ႈမၼ်းလႆႈႁူပ်ႉထူပ်းတၢင်းလပ်းသိင်ႇၽိတ်း ပီႈၼွင်ႉႁဝ်းၶႃႈၼေႃႈ။ ၵႃႇယပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ မၵ်ႉႁူဝ်ၸႂ်ၵူၼ်း လူဝ်ႇဢဝ်သဵတ်ႈၸႃႇတြႃး လုမ်းလႃး ၵျၢင်ႉၵမ်ယူႇၵူႈၶမ်ႈၵူႈၼႂ် ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈသေႇၼေႇယႃႇတဝ်ႇၵဝ်ႇတေႃႇၵၼ် ၶႅၼ်းတေႃႈ ႁႂ်ႈႁဝ်းၶႃႈၸွႆႈၵၼ်မူၼ်ႉမႄးသေလႄႈ ၶိုင်ပွင်ထတ်းသၢင် ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶိူဝ်းတႆး တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းပွၵ်ႈတေႃႇႁူး ဝၼ်းပုတ်ႉတီႈ 6 ဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈၵေႃႈ ပဵၼ်လိူၼ် 9 လွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ တိုၵ်ႉယူႇၼႂ်းၽွင်းယၢမ်းဝႃႇ 3 လိူၼ်ဢေႃႈ မိူဝ်ႈလဵဝ်ၼႆႉၼေႃႈ။ ပေႃးပဵၼ်ၼႂ်းဝႃႇ ၸၢမ်ႇထုင်း တၢင်းၵျၢင်ႉၵမ်ၼပ်ႉယမ် ၶိူဝ်းတႆးႁဝ်း ပိူၼ်ႈလႄႇၵၼ်ပူၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇၼႄႇ ပူႇသိၼ်ၼၢႆးသိၼ် ၸဝ်ႈယသေႉၼႄႇ ပူႇၶၢဝ်ၼၢႆးၶၢဝ်ၼႄႇ ပိူၼ်ႈလႄႉၵၼ်ၶၢႆႉၵၢၼ်ၶၢႆႉၵျွင်း ပေႃးဢမ်ႇမီးၽေးၶဵၼ်ဢၼ်ႇတရႄႇႁင်ၼေႃႈ။ ၸၢင်ႈၸမ်ထုင်ႉတၢင်းၵျၢင်ႉၵမ်လီ ၼပ်ႉယမ်လီၶိူဝ်းတႆးႁဝ်း ပၢႆပေႃးဢမ်ႇလႄႉၵၼ်တေၸႃႉ တေၼႃႈႁိူၼ်းတႃယေး ဢမ်ႇလႄႉၸႃႉ ဢမ်ႇလႄႉၵၼ်တေၸႃႉ သွင်မင်ႇၵလႃႇ ၵူပ်ႉၵူႈတေႃႇ ၶူဝ်းလဵင်းယူႇၵိၼ်ၸွမ်းၵၼ် ၼႂ်းဝႃႇသၢမ်လုၼ်ႈ ၶိူဝ်းတႆးႁဝ်း ပိူၼ်ႈလႄႉၵၼ်ဝႄႈ ပႅတ်ႈၵၼ်လူးၸွင်ႇလႆႈ ယႃႇပေႁဵတ်းလႃႈလႃႈ တႅပ်းတတ်းၸႂ်ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ယိင်းလႄႈၸၢႆး ၸၢႆးလႄႈယိင်းယဝ်ႉ တႅပ်းတတ်းၸႂ်ယူႇၵိၼ်ၸွမ်းၵၼ် မီးလုၵ်ႈမီးလၢင်း မီးႁိူၼ်းမီးယေး ၸွႆႈၵၼ်ႁဵတ်းဢၢင်ႈသၢင်ႈပွင် မီးပိတ်ႉၸေးမႃးယဝ်ႉၼႆၵေႃႈ တုၵ်ႉၶလႆႈႁူမ်ႈၶီ မီးၵေႃႈႁႂ်ႈလႆႈႁူမ်ႈၸၢမ်ႇၵၼ် မီးႁင်ၵေႃႈ ၶျေႃႉယွမ်းတွမ်ၵၼ် တေႃႇၵၼ်သေလႄႈ ႁူႉၸၵ်းၵိလိတ်ႈၵႄႈၶႆ မူၼ်ႉမႄးၵႂႃႇ ပၼ်ဢဵၼ်ပၼ်ႁႅင်း ၵူႈၼႃႈႁိူၼ်းၼေႃႈ။ ၵူႈမဵဝ်းမဵဝ်း မၼ်းတေပဵၼ်ၼင်ႇၸႂ်ႁဝ်း ပၢၵ်ႇတၢင်းပၢၵ်ႇ မီးၶႃႈၼႂ်းလေႃးၵ လိၼ်ႉလႄႈသူပ်းႁဝ်း ၶဵဝ်ႈႁဝ်း မၼ်းတင်းၶူပ်းသႂ်ႇလိၼ်ႉႁဝ်းလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဢမ်ႇၸႂ်ႈလႆႈဝႃႈ မေးၵေႃႈ တေလႆႈမိူၼ်ၼင်ႇၵဝ်ဝႃႈမဵဝ်းလဵဝ် ဢမ်ႇလႆႈ။ ၽူဝ်ၵေႃႈ တေလႆႈဝႃႈမိူၼ်ၼင်ႇၵဝ်မဵဝ်းလဵဝ် ဢမ်ႇလႆႈၶႃႈ။ ပေႃႈမႄႈတေႁႂ်ႈလုၵ်ႈမိူၼ်ၼင်ႇၵၢင်ၸႂ်ၵူႈလွင်ႈ ဢမ်ႇမီးၶႃႈ။ ပေႃးၸိူင်ႉၼင်ႇၼၼ် ဢၼ်လႂ်တၢၼ်ႇလီၶဵင်ႇ ဢၼ်လႂ်တၢၼ်ႇလီယၢၼ် ပၢၼ်ၵူၼ်းၼၼ်ႉ ပီႈၼွင်ႉတႆးႁဝ်း ၶိူဝ်းတႆးႁဝ်း ထိုင်လႆႈၵိူတ်ႇမႃး ႁူပ်ႉထူပ်းထိုင်ၺႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၼပ်ႉယမ်ဢဝ် ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၵုၼ်းမုၼ်ငဝ်း တေႇဝတႃႇ တီႈလူႇလွမ်လုမ်းလႃး ပႃးႁဝ်းၶႃႈလႆႈမႃးၵိူတ်ႇ ၵုင်ႇပေႃႈၵုင်ႇမႄႈ ၵုင်ႇသြႃႇသမႃး ပဵၼ်တီႈၼပ်ႉယမ်ၵူဝ်းၵွႆႇ ႁႂ်ႈႁဝ်းၶႃႈမီးတၢင်းၶတ်းၸႂ် ႁႂ်ႈႁဝ်းၶႃႈႁူႉၸၵ်းမေႃၶျေႃႉယွမ်း ႁႂ်ႈႁဝ်းၶႃႈ ႁႂ်ႈႁူႉၸၵ်း မေႃပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ် ဢမ်ႇၶၢမ်ႇဝူတ်ႈၶၢမ်ႇၵၢမ်ႇ ဢမ်ႇႁႅမ်ဢမ်ႇငႅၼ်းတေႃႇၵၼ်ၼႆလႄႈ ၸိူဝ်ႉၶိူဝ်းႁဝ်း ထိုင်လႆႈၼပ်ႉယမ် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပဵၼ်တၢင်းတဵတ်ႈယဵၼ်ပၢၼ်ၵူၼ်းသေလႄႈ ႁဝ်းၶႃႈတေလႆႈယူႇလီမၢၵ်ႈမီး ဢမ်ႇဝႃႈၸၢတ်ႈၼႆႉလႄႈ ၸၢတ်ႈတၢင်းၼႃႈ ၼၼ်ႉၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ပေႃးၸိူင်ႉၼင်ႇၼၼ် ၼႂ်းဝႃႈဢမ်ႇလီႁဵတ်းၼေႃႈ ၼင်ႇတီႈလႆႈသပ်းလႅင်းၼႄပၼ် ၽႂ်တေႁဵတ်းတိုဝ်ႉတၼ်း လႃႈလီႁဵတ်းၵႂႃႇ ၵေႃႈဢမ်ႇလႆႈႁၢမ်ႈသီးၶႃႈ မၼ်းပဵၼ်ဝူတ်ႈၵၢမ်ႇၶွင်ပိူၼ်ႈၼေႃႈ။ ၵူၺ်းၼႃႇ ၸိူဝ်ႉၸၢတ်ႈပိူၼ်ႈမီးၵုသူဝ်ႇယႂ်ႇၼမ် ဢၼ်ဝႃႈၼၼ်ႉတႄႉ ပၢၼ်ၵူၼ်းပိူၼ်ႈ ၵႅမ်ႈမႃးၶတ်းၸႂ်တၢင်းဝူၼ်ႉ ၼင်ႇႁိုဝ်တေလီ တၢင်းႁဵတ်းတၢင်းၶီ ၼင်ႇႁိုဝ်တေလႆႈယၢၼ်တၢင်းၽၢၼ် ၼင်ႇႁိုဝ်တေလႆႈၸဵဝ်းၽၢတ်ႇၼမ်ႉယၢတ်ႇၽွၼ်းလီ ၼင်ႇႁိုဝ်တေလႆႈသၢင်ႈ တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ တီႈၽဵဝ်ႈႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းပၢၼ်ၵူၼ်းလူးၼေႃႈ။ မွင်ၵေႃႉပိူၼ်ႈၵေႃႈ ၶတ်းၸႂ်ယူႇတႃႇသေႇၼႃႇ။ မိူၼ်ၼင်ႇတႆးလႆႈထွမ်ႇ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၵူႈမိူဝ်ႈၵူႈဝၼ်း ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၵူႈမိူဝ်ႈၵူႈဝၼ်း။ ဝၼ်းလႂ်ဢမ်ႇလႆႈယိၼ်းသဵင်ပေႃႈၸေးလေးၼႆ ၵမ်းမႃးဝႃႈ ၵႂႃႇတၢင်းလႂ်မိူဝ်ႈၼႆႉ ပေႃးဢမ်ႇမႃးဢုမ်ႇမႃးႁေႃး ၼၼ်ႉၼႃႇ မၼ်းပဵၼ်ၼင်ႇၼႆ။ ပေႃးၸိူင်ႉၼင်ႇၼၼ် တီႈလႆႈထွမ်ႇယိၼ်းပဵၼ်တႆးၵေႃႉသေလီတေႃႇၵၼ်ၵေႃႈယဝ်ႉ ၼပ်ႉယမ်ၵူဝ်းၵွႆႇ တေႃႇရတၼႃႇၵႅဝ်ႈၸဝ်ႈတင်းသၢမ်ပႃး သြႃႇသမႃး ၶူးဝႃးၸဝ်ႈႁဝ်းၶႃႈလႄႈ ၸိူဝ်းၸႃႉမီးတၢင်းသတ်ႉထႃး ၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ် လႆႈၼပ်ႉယမ်ပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵူႈလိူၼ်လိူၼ် ပိူၼ်ႈပွင်ႇၸႂ်လီၼႂ်းၸေႇတၼႃႇ တီႈလႆႈၽိုၼ်ၽၢဝ်ႇ ၽိုၼ်ၽႄႈၼႄပၼ် ၵူႈမိူဝ်ႈၵူႈဝၼ်းၼေႃႈ။ ဝၼ်းမိူဝ်ႈၼႆႉ ပဵၼ်လိူၼ် 9 လွင်ႈ 6 ၶမ်ႈၶႃႈ။ ပေႃးပဵၼ်လိူၼ် 9 ဢမ်ႇဝႃႈ 9 မႂ်ႇ 9 လွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၵူၼ်းၵျႃႉတေႉလႄႈၸၼေႇ ၸၼေႇလႄႈၵျႃႉတေႉ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸဵမ်မၼ်းတေၸႃႉ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်မင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး သိုဝ်ႉၶၢႆပိတ်ႉၸေး ၵႃႈၶၼ်တၢၼ်ႇ ၽူဝ်းယႂ်ႇလူင်ဝႃႈ တေၸႃႉဝၢၼ်ႇၵႃႈသွမ်းၼႃး ၵဵဝ်ႇၸႃႉ ဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး တေၸႃႉၽုၺ်ႇပၢင်လိၵ်ႈပၢင်တြႃးဝႃႈ ပိူၼ်ႈလႄႉၵၼ်ငိူင်ႉဝႄႈဝၼ်းပႅတ်ႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ် 9 လႄႉၵၼ်ငိူင်ႉဝႄႈ 2 ဝၼ်း ၵျႃႉသပတေးလႄႈၸၼေႇ ၸၼေႇလႄႈၵျႃႉတေႉ ၽတ်းလႄႈသဝ် သဝ်လႄႈၽတ်း ၵူၺ်းၼႃႇဝႃႈ ပေႃးပဵၼ်ဝၼ်းပုၵ်ႉတေႃႇႁူးၼၼ်ႉတႄႉ ၶိူဝ်းတႆးႁဝ်း ပိူၼ်ႈၵေႃႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပုၵ်ႉတေႃႇႁူး ပိူၼ်ႈၵေႃႈလႄႉၵၼ်ငိူင်ႉဝႄႈ ၶိူဝ်းတႆးႁဝ်းၶႃႈ မိူဝ်ႈၼႆႉ ဢမ်ႇလီတေၸႃႉတေၼႃႈႁိူၼ်းတႃယေး ၼႂ်းဝၼ်းမိူဝ်ႈၼႆႉ ငိူင်ႉဝႄႈ ဢမ်ႇလီတေၸႃႉသိုဝ်ႉသတ်းလဵင်ႉပႃး ၵူႈသမ်ႇၵူႈလွင်ႈ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်ႇ ဢမ်ႇလီႁဵတ်းလႃးလႃးၼေႃႈ။ တေၼႃႈႁိူၼ်းတႃယေး ၵမ်ႈၽူဝ်တၢႆပႅတ်ႈမေး မေးတၢႆပႅတ်ႈၽူဝ်ဝႃႈ သိုဝ်ႉသတ်းမႃးလဵင်ႉ ဢူဝ်ႈ သိုဝ်ႉမူ မူတၢႆတၢင်းၶွၵ်ႈ ထႅင်ႈၼိုင်ႈပွၵ်ႈ သိုဝ်ႉၵႆႇ ၵႆႇတၢႆႁႃႉ။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ပိူၼ်ႈလီႁဵတ်း ၼႂ်းဝၼ်းမိူဝ်ႈၼႆႉ ငိူင်ႉဝႄႈၸႃႉၸိူဝ်းၼႆႉၼေႃႈ။ မိူၼ်ၼင်ႇမွင်ၵေႃႉ ၸွင်ႇႁၼ်ၶႃႈ ဢူဝ်း လႆႈမၼ်ႈၵႅၼ်ႇၵၼ်ဝႆႉ တိုၵ်ႉႁႃတေၸူပ်းၸၼ်ႉၸွမ် တိုၵ်ႉတေၵႂႃႇႁပ်ႉသူး မီးၶႃႈ ၵႂႃႇၺႃးၽေးၶဵၼ်ဢၼ်ႇတရႄႇ ၺႃးၵႃးၽႃႇဝႃႈ ၶိတ်းတူၵ်းႁူၺ်ႈတူၵ်းလွႆဝႃႈ ၺႃးပိူၼ်ႈႁႅမ်ပိူၼ်ႈငႅၼ်းတေႃႇၵၼ်ဝႃႈ ၸႃႉၸိူဝ်းၼႆႉ ၺႃးၸၢၵ်ႇမၢၵ်ႇတႅၵ်ႇမႃးတိူဝ်ႉသႂ်ႇ လူႉႁၢႆတၢႆပႅတ်ႈ ဢမ်ႇတၼ်းလႆႈၵူပ်ႉၵူႈ ဢမ်ႇတၼ်းလႆႈၸၢမ်ႇၸေႈၸိမ်ႇ ဢမ်ႇတၼ်းလႆႈဢဝ်ပိင်ႇၺႃႇၺၢၼ်ႇ တီႈလႆႈႁဵၼ်းႁူႉမႃး ၸႂ်ႉၼႂ်းပၢၼ်ၵူၼ်း ပေႃႈမႄႈလဵင်ႉလုၵ်ႈလၢင်း ၽိူဝ်ႇၽိူဝ်ႇတေယႂ်ႇမႃးပဵၼ်ၵူၼ်း ၽိူဝ်ႇၽိူဝ်ႇတေမေႃလိၵ်ႈမေႃလၢႆး တင်းယိင်းလႄႈၸၢႆး ၽိူဝ်ႇၽိူဝ်ႇတေလႆႈၸူပ်းၸၼ်ႉၸွမ် ၵမ်းလိုၼ်းသုတ်း လုၵ်ႈလၢင်းတိုၵ်ႉတေႁဵတ်းၵၢၼ်ႁႃငိုၼ်းႁႃၶမ်းလႆႈ လုၵ်ႈလၢင်းသမ်ႉလႆႈလူႉႁၢႆတၢႆပႅတ်ႈ ပေႃႈမႄႈဝႃႈ ပေႃႈထဝ်ႈမႄႈထဝ်ႈဝႃႈ လႆႈၵႂႃႇမႃးသႃပၢင်သွမ်း ၸိူဝ်းၸႃႉပဵၼ်လုၵ်ႈပဵၼ်လၢၼ် ၸႃႉၸိူဝ်းၼႆႉ ပိူၼ်ႈဢမ်ႇႁႂ်ႈမၼ်းၵိူတ်ႇၶိုၼ်ႈၼႆလႄႈ ၵိူတ်ႇၶိုၼ်ႈၵေႃႈယဝ်ႉ ပၢၵ်ႇတၢင်းပၢၵ်ႇ ႁႂ်ႈမၼ်းဢေႇတီႈသုတ်း တေလႆႈမီးတီႈၼပ်ႉယမ်ၵူဝ်းၵႂၢႆး တႃႁဝ်းတေဝၢႆႇ ၵျၢင်ႉလီၵမ်လီ ၼၼ်ႉၼေႃႈ ၶိူဝ်းၼိုင်ႈၶိူဝ်း ပေႃးမီးသႃႇသၼႃႇ ၸႃႉၸိူဝ်းၼႆႉ မၼ်းၵေႃႈတေဢေႇလူင်း။ ၵူၺ်းၼႃႇ ၵူၼ်းၵေႃႉလႂ် ဢမ်ႇၼပ်ႉယမ် ဢမ်ႇမီးသႃႇသၼႃႇ ယူႇၼႂ်းမၢၵ်ႇႁူဝ်ၸႂ် ၼၼ်ႉၼေႃႈ ၵႂႃႇၵႃႈဝႃႈၵႃႈပဵၼ် ႁဵတ်းၵႃႈဝႃႈၵႃႈပဵၼ် တႃႇတီႈတေႁဵတ်းဢၢင်ႈသၢင်ႈပွင် ၶုၵ်းၶူၼ်ႉဝူၼ်ႉလီဝႆႉ ပၼ်လုၵ်ႈပၼ်လၢင်း ပၼ်ၼႃႈဝၢၼ်ႈၼႃႈမိူင်း ပၼ်ၸိူဝ်ႉပၼ်ၶိူဝ်း ၸႃႉၸိူဝ်းၼႆႉ ပိူၼ်ႈၵေႃႈဢမ်ႇလႆႈဝူၼ်ႉ။ ၵူၺ်းၼႃႇ ၵူၼ်းၵမ်ႈၼမ်ၼမ်တႄႉ ပိူၼ်ႈၶုၵ်းၶူၼ်ႉဝူၼ်ႉ တႃႇယူႇၵႂႃႇၵိၼ်ၵႂႃႇ ၼင်ႇႁိုဝ်ၸိူဝ်ႉၶိူဝ်းၽႃႇသႃႇ တေမၼ်ႈၵိုမ်းၵႂႃႇၼႃႈ ၼၼ်ႉထိုင်လႆႈမီးသႃႇသၼႃႇ ယူႇၼႂ်းမၢၵ်ႇႁူဝ်ၸႂ်ၼေႃႈ။ မိူဝ်ႈၼႆႉ ဢမ်ႇလီတီႈၼႃႈႁိူၼ်းတႃယေးလႄႈ သိုဝ်ႉသတ်းလဵင်ႉၵူႈသမ်ႇၵူႈလွင်ႈ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ၼၼ်ႉ ဢမ်ႇလီတေၸႃႉ ပုၵ်ႇႁိူၼ်းမႂ်ႇထႅင်ႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၼၢင်းယိင်းထႅင်ႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈၼၢင်းယိင်း ၼၢင်းယိင်းဢမ်ႇလီတေၸႃႉတႄႇၼႃႈႁိူၼ်းတႃယေးမဝ်ႇၵႃး ပၢႆဢမ်ႇပေႃး ပဵၼ်ဝၼ်းၽီၵိၼ်ၵူၼ်းပႃး။ ၼၢင်းယိင်းၵေႃႉလႂ် တႅပ်းတတ်းၸႂ်တေႃႇ ၶူဝ်းလဵင်းလႅၼ်ၸွမ်းပိူၼ်ႈၼႄႇ ၺႃးပိူၼ်ႈၵဝ်း ႁႂ်ႈၵႂႃႇယူႇၵိၼ်ပဵၼ်ၽူဝ်ပဵၼ်မေး မီးၶႃႈ။ ၼၢင်းယိင်းၵေႃႉၼၼ်ႉ တုၵ်ႉၶတေႃႇၸူဝ်ႈတေႃႇပၢၼ်ၼႃႇ ပီႈၼွင်ႉႁဝ်းၶႃႈ ငိူင်ႉဝႄႈၼေႃႈ။ ဢမ်ႇၼၼ်ၵေႃႈ မိူဝ်ႈၼႆႉ တေၸႃႉႁပ်ႉလုၵ်ႈၵိၼ်ၸၢင်ႈဝႃႈ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈဝႃႈ မွင်ၵေႃႉ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ၺႃးဝၼ်းၽီၵိၼ်ၵူၼ်း ႁဵတ်းၵၢၼ်ပိူၼ်ႈယဝ်ႉ ပဵၼ်ဝူင်ႈၵေႃႈယဝ်ႉ ပဵၼ်လိူၼ်ၵေႃႈယဝ်ႉ ပဵၼ်ပီသမ်ႉၶႅၼ်းၼႃႇ ၵျႃႇပႅတ်ႈလၢႆလၢႆ ပိူၼ်ႈငိတ်ႈဢဝ်ၵႃႈႁဵၼ်းၵႃႈႁႅင်း မီးမႃးယဝ်ႉ။ ႁဝ်းပဵၼ်ပေႃႈလဵင်ႉမႄႈလဵင်ႉ ၵိုင်ႇၵၢင်ႇႁပ်ႉလုၵ်ႈၵိၼ်ၸၢင်ႈမႃး ၺႃးၼႂ်းဝၼ်းၽီၵိၼ်ၵူၼ်း ဝၼ်းမူၺ်ႉလွင်ႈၼၢင်းယိင်း ဢူဝ်း ၶဝ်မႃးႁဵတ်းၵၢၼ်ၸွမ်းႁဝ်းႁိုဝ် မႃးၵူတ်ႉဢဝ်ၽူဝ်ႁဝ်းၵႂႃႇႁေ မႃးယႃႉတဝ်ႈၵဝ်းၼႃႈႁိူၼ်းၼႃႈဝၢၼ်ႈ ၼႃႈၵၢၼ်ႁဝ်းပေႃးသုၵ်ႉယုင်ႈတၢင်ႇသဵင်ႈ။ မိူဝ်ႈပူၼ်ႉမႃး မိူဝ်ႈဢမ်ႇပႆႇဢဝ်ၵူၼ်းၵၢၼ်ၵူၼ်းငၢၼ်းၵေႃႉၼႆႉၶဝ်ႈမႃး ဢလူဝ်း ႁဝ်းပဵၼ်မီးတၢင်းမူၼ်ႈပျေႃႇသႃႇယႃႇသိူဝ်းၸႂ်ၼေႃႈ။ ၼႃႈၵၢၼ်ၵေႃႈၶိုၼ်ႈယႂ်ႇ ၼႃႈႁိူၼ်းၵေႃႈၵတ်းယဵၼ် ႁဵတ်းၵႂႃႇႁဵတ်းမႃး လႆႈႁပ်ႉလုၵ်ႈၵိၼ်ၸၢင်ႈ ၺႃးဝၼ်းၽီၵိၼ်ၵူၼ်း မႃးယႃႉတဝ်ႈပႅတ်ႈၼႃႈႁိူၼ်းႁဝ်း ၸွင်ႇမၼ်းမီး ဝူၼ်ႉဢဝ်ၶႃႈ မီးမႃးတင်းၼမ် မွင်ၵေႃႉပေႃးပဵၼ်ႁႆႈပဵၼ်ႁွင်ႉ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လွင်ႈၵူၼ်း မိူဝ်ႈၼႆႉ ငိူင်ႉဝႄႈၶႃႈဢေႃႈ။ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်း ပေႃႈမႄႈလုၵ်ႈ ယႃႇတိၵႃႇ တေသုတ်ႉမႃးယူႇဝဵင်းလဵဝ် ဝၢၼ်ႈလဵဝ် ႁိူၼ်းလဵဝ် ၼႃႈၵၢၼ်လဵဝ်ၵၼ်ၵေႃႈယဝ်ႉ ငိူင်ႉဝႄႈၶႃႈ ယိူၼ်ႉဝႆႉဢဝ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်းဝၼ်းတၢင်းၼႃႈ မၼ်းၵေႃႈမီးထႅင်ႈယူႇလူး။ မိူဝ်ႈၼႆႉ တေၸႃႉသၢႆၶူၼ်ႁူဝ် ၵေႃႈဢမ်ႇပႆႇလီ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၸႃႉၸိူဝ်းၼႆႉ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ တင်းဢၼ်ၼႆႉ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်သူႇၽေးၶဵၼ်ယႃႉတဝ်ႈၵဝ်ႇၵေႃႈ မိူဝ်ႈၼႆႉ ၶိင်ႇၼႃႇလီၵွင်မွင်းယၢမ်းမျၢတ်ႈၼၼ်ႉ ၶိတ်းတူၵ်းသႂ်ႇၼင်ႇပၢတ်ႈသီႇၸဵင်ႇၼႃႈမိူင်း ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းတီႈပဵၼ်မင်ႇၵလႃႇတႃႇ ယႃႉထူမ်ဝဵၵ်ႈၸွၼ်ႉၼႃႈလိၼ်ၶႃႈ။ မိူဝ်ႈၼႆႉလႆႈလီၼႃႇၼေႃႈ သိုဝ်ႉၶၢႆၼႃႈလိၼ်ၵေႃႈလႆႈလီၶႃႈ။ ယဝ်ႉၵေႃႈ ပေႃးႁွင်ႉၶႂၼ်မိူဝ်ႈၼႆႉ ႁွင်ႉၶႂၼ်ၶႂၼ်မႃး ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်း တင်းမိူင်းတႆးလႄႈမိူင်းထႆးၵေႃႈယဝ်ႉ ပေႃးလွင်ႈၽုၵ်ႇသွမ်ႈတႄႉ ဢဝ်မွၵ်ႇဢဝ်လူင်ႇလႆႈလီၼႃႇၶႃႈ။ ပေႃႈလဵင်ႉမႄႈလူင်ႇ ပေႃႈလဵင်ႉမႄႈလဵင်ႉၼေႃႈ တၢင်းလွႆဢိၼ်းထၼူၼ်းဝႃႈ တၢင်းမႄႈၸူဝ်ႈသၼ်သၢႆးဝႃႈ တၢင်းမိူင်းၽၢင်ဝႃႈ တၢင်းၸႆးပရႃႇၵၢၼ်ဝႃႈ ၸႃႉၸိူဝ်းၼႆႉ တၢင်းဝဵင်းပႃႇပဝ်ႈ ပီႈၼွင်ႉတၢင်းမိူင်းပၢဝ်ႉ ပိူၼ်ႈႁဵတ်းသူၼ်မွၵ်ႇၵၼ် ဢၼ်ၼႆႉပွင်ႇၸႂ်လီၶႃႈ။ ပိူၼ်ႈတႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းယူႇတႃႇသေႇ တေၽုၵ်ႇတေသွမ်ႈဝႃႈ တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇဝႃႈ ပဵၼ်ၵူၼ်းၵႃႉၶၢႆၼၢႆး ၵူၼ်းၵႃႉၶၢႆၶူဝ်းၵုၼ်ႇဝႃႈ ၸႃႉၸိူဝ်းၼႆႉ ပိူၼ်ႈၽုၺ်ႇသႅင်ႇ ပိူၼ်ႈၵေႃႈတႆႈပႃႈၼႃႈသႅင်ႇထိပ်ႉ 16 လႅမ်ႈ ၵၢတ်ႇဝၼ်းၵၢတ်ႇဝူင်ႈ ၵႂႃႇၶျႃႉၶူဝ်းၵုၼ်ႇတႆးထႅင်ႈ 16 လႅမ်ႈ လႆႈပိၼ်ႇလၢႆးပၢၼ်ႉၽိူၼ်တႆးလၢတ်ႈ 36 လႅမ်ႈ ဢူဝ်း ဝႆႈၽြႃးၵၢင်ၶမ်ႈၵၢင်ၼႂ် လႆႈတႆႈယူႇတႃႇသေႇၼႃႈၽြႃး သၢမ်လႅမ်ႈ ၼၼ်ႉၼႃႇ တဵၼ်းႁွမ်ၸဝ်ႈၶုၼ်သိၵျႃး တိမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅင်ႇ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်တဵၼ်းႁွမ် တီႈမီးၵႃႇထႃႇ ဢႃႇၸရိယ ၵျူၵ်ႈမုၼ်း ပဝ်ႇၶႃႇထႃႇ သၢင်ႈၸႂ်ယဝ်ႉၼႆလႄႈ ပၢႆပေႃးမုၼ်းၽွင် တီႈယူႇၼႂ်းလႅမ်ႈတဵၼ်းႁွမ် ၸဝ်ႈၶုၼ်သိၵျႃးၼၼ်ႉ ပဵၼ်မွၵ်ႇမႆႉ မွၵ်ႇမႆႉႁွမ် မွၵ်ႇမႆႉၶၢဝ် မွၵ်ႇမႆႉၽိူၵ်ႇ မွၵ်ႇမႆႉလႅင် မွၵ်ႇမႆႉတီႈပဵၼ်မင်ႇၵလႃႇ သြႃႇသမႃး ၽူႈၶႅၼ်ႇၵျၢင်ႉလီၵမ်လီ ၸဝ်ႈႁဝ်းလႆႈၶဝ်ႈသိမ်ႇဝႃႇ 3 လိူၼ် မဵတ်ႉတႃႇႁႂ်ႈၶႃႈႁဝ်းလႆႈဢဝ်မႃးႁဵတ်းပဵၼ်မုၼ်ၽွင် ပွင်လေႃးပဵၼ်လႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ၵျူၵ်ႈမုၼ်း ပဝ်ႇၶႃႇထႃႇ သၢင်ႈၸႂ် ၽိတ်ႈပၢင်ႈဝႆႉပၼ်ၸွမ်း ၼႂ်းမိူင်းထႆးလႄႈမိူင်းတႆး တီႈလႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း တေဢမ်ႇမီးၶၢႆၸွမ်းၵၢတ်ႇဝၼ်းၵၢတ်ႇဝူင်ႈ တေဢမ်ႇမီးႁႂ်ႈပီႈၼွင်ႉႁဝ်းၶႃႈ လႆႈပုၵ်ႈၸေႃႇၵၼ်ၸွမ်းတီႈၼၼ်ႈတီႈၼႆႈ။ ၶႂ်ႈလႆႈၶွင်တႄႉတႄႉၵေႃႈ ၵႂႃႇတီႈဢၼ်ၼႆႉၶႃႈ ၵႂႃႇတီႈ ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈၼေႃႈ ပုၵ်ႈၸေႃႇၵူဝ်းၵႂၢႆႇ ပေႃးတေၵႂႃႇၼႂ်းဝဵင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းထီႉ 5 ႁွင်ႈထီႉ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ် ဢမ်ႇလီၶဝ်ႈၵႂႃႇတၢင်းၼႂ်း တၢင်းၼႂ်းပုၼ်ႉ တွၼ်ႈတႃႇပိူၼ်ႈတေၵႂႃႇပေႃႉထၢတ်ႈပုင်ႇ ပဵၼ်တီႈမၢႆတွင်းဝႃႈ ဢႃးလူဝ်း ပၢၼ်ၵူၼ်းၵေႃႈလႆႈၵႂႃႇလႄႇဝဵင်းၵဵင်းမႆႇ လႆႈၵႂႃႇပေႃႉထၢတ်ႈပုင်ႇ ထၢတ်ႈပုင်ႇၵိုၵ်းၵိုၵ်းဝႆႉ ပဵၼ်တီႈမၢႆတွင်း လုၵ်ႈလၢင်းလုၵ်ႈလၢၼ် လႆႈၵႂႃႇႁဵတ်းၵၢၼ်ၵဵင်းမႆႇ ပဵၼ်တီႈမၢႆတွင်းဝႆႉလူး။ ပေႃႈထဝ်ႈမႄႈထဝ်ႈ ယႃႇတိၵႃႇ လႆႈမႃးပေႃႉထၢတ်ႈပုင်ႇၵိုၵ်းဝႆႉ တီႈတႄႇငဝ်ႈၶွင်ဝဵင်းၵဵင်းမႆႇၼေႃႈ။ ပေႃးၸိူင်ႉၼင်ႇၼၼ် ပုၵ်ႈၸေႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼေႃႈ တၢင်းၼႂ်းပုၼ်ႉဢမ်ႇၸႂ်ႈၼေႃႈ။ ဝၢႆးဢမ်ႇပေႃးမိူဝ်ႈၼႆႉ ပဵၼ်ဝၼ်းမႁႃႇသရေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ်မႃးလႄႇႁႃႁဝ်း ႁႂ်ႈပိူၼ်ႈသိုဝ်ႉၸူၵ်ႈသိုဝ်ႉလၢပ်ႈမႃးပႃး ပဵၼ်ပုၼ်ႈၽွၼ်းလီၼႃႇၶႃႈၼေႃႈ။ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈဢေႃႈ ပဵၼ်ဝၼ်းဢႃႇၼႃႇယႂ်ႇဢေႃႈ။ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်းမၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ ၵႅတ်ႇၼဵပ်ႇတိၼ်ၼဵပ်ႇမိုဝ်းလႆႈလီ တႃႇဝုၼ်ႇပုၼ်ႈၽွၼ်း တေဢဝ်ၽႆးၸပ်းတဵၼ်းတႂ်ႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်တႄႉ တေဢဝ်ၽႆးၸပ်းတဵၼ်းတႂ်ႈလႆႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 8 လိူၼ် 9 လွင်ႈ 8 ၶမ်ႈ၊ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 12 လိူၼ် 9 လွင်ႈ 12 ၶမ်ႈ။ ယဝ်ႉၵေႃႈ လိူၼ် 9 တေၵႂႃႇလပ်း လိူၼ် 9 ပဵၼ်လိူၼ်ၵိၵ်ႈ တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ တေၵႂႃႇသိုဝ်ႈတၢင်းဝၼ်းၵျႃႇသပတေး ဝၼ်းၽတ်း တီႈ 14 ဝၼ်းၼၼ်ႉ ပိူၼ်ႈႁွင်ႉဝႃႈ ပိူၼ်ႈတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆၵျူဝ်ႇဢၼ်ၵျူဝ်ႇပိူဝ်ႇပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ဝၼ်းၵျႃႇသပတေး ဝၼ်းၽတ်း တီႈ 14 ပေႃးတေတႆႈဢဝ်ၶိုၼ်းၵေႃႈ ၵႂႃႇတႆႈဢဝ်ၶိုၼ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 16 တေပဵၼ်လိူၼ် 10 မႂ်ႇ 2 ၶမ်ႈၼၼ်ႉၶႃႈ။ ဝၼ်းတႆႈဢဝ်ၶိုၼ်းၼၼ်ႉၵေႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ် လႆႈလီၼႃႇၶႃႈ။ ၵူၺ်းၼႃႇဝႃႈ ဝၼ်းတီႈတႆႈပႅတ်ႈၼၼ်ႉတႄႉ ႁႂ်ႈဢဝ်တဵၼ်းလႅမ်ႈမဵတ်ႉတႃႇပႃႇရမီႇၸေႈလိူင်ၼၼ်ႉၼႃႇ ဝႆႉၽၢႆႇသၢႆႉမိုဝ်းႁဝ်း ဝၢႆႇၼႃႈၶဝ်ႈႁႃၶဵင်ႇၽြႃး ယဝ်ႉၵေႃႈ ဢဝ်လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတႆႈဢဝ်ၶိုၼ်း ႁဝ်းၵေႃႈ ဢဝ်တဵၼ်းထႅင်ႈၸုမ်ႇမႂ်ႇ ႁဝ်းၵေႃႈ လၢႆႈဢဝ်တဵၼ်းလႅမ်ႈၸုမ်ႇမႂ်ႇ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဝၼ်းတႆႈဢဝ်ၶိုၼ်း ႁဝ်းၵေႃႈ လၢႆႈတဵၼ်းၸုမ်ႇမႂ်ႇ။ ၵူၺ်းၼႃႇ ဝၼ်းတႆႈဢဝ်ၼၼ်ႉၵေႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵၼ်ၶႃႈ ၼႃႈႁိူၼ်းလဵဝ်ၵၼ် တႅမ်ႈၼႃႇမၸိုဝ်ႈသဵင် ၵူႈၵေႃႉၵေႃႉ လိၵ်ႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ လိၵ်ႈထႆးၵေႃႈလႆႈ လိၵ်ႈတီႈႁဝ်းမေႃၵေႃႈလႆႈ တႅမ်ႈတႄႇပၢႆတဵၼ်း ၵႂႃႇတၢင်းငဝ်ႈတဵၼ်း တင်းသွင်လႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸေႈၽိူၵ်ႇ ၸေႈလိူင် ၸေႈမၢၼ်ႈ ၵႂၢၵ်ႈဢွၵ်ႇပႅတ်ႈ ဢဝ်ၽႆးၵူဝ်းၵႂၢႆႇတႆႈ ၼႃႈၶဵင်ႇၽြႃးလႆႈ ၽႆးၸပ်းတဵၼ်းတႆႈ ၵူဝ်းၵႂၢႆႇတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်မူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ။ မိူၼ်ၼင်ႇပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈတီႈဝၢၼ်ႈထႃးဝၢၼ်ႈႁူင်း တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၽိတ်ႈပၢင်းၵႂႃႇဝႆႈပၼ်ယဝ်ႉၶႃႈ။ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇဢေႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်း ၵႂႃႇတီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ပေႃးၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပ ပူၼ်ႉႁူင်းယႃၵႂႃႇ တေၵႂႃႇၺႃးတၢင်းၽႄ တီႈၵျေႃႇလႄး တေမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ဢႃႈ။ တီႈၼၼ်ႈၼႃႇ ႁိူၼ်းပေႃႈလဵင်ႉတွင်ႇ ဝၢၼ်ႈၵျေႃႇလႄး ၸႆးပရႃႇၵၢၼ် မိူင်းၽၢင်ၶႃႈ။ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ်ၶႃႈ။ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႂ်ႈၶျႃႉတမ်းဝိုတ်ႉဝိုဝ်း ပိုဝ်းလဵၼ်ႈၼင်ႇႁိုဝ်ၵေႃႈလႆႈ တေသဵတ်ႈတေၸိူဝ်းၵေႃႈလႆႈ ဢမ်ႇၸႂ်ႈၶႃႈ။ ပဵၼ်ၶွင်လီၼပ်ႉယမ်ၵူဝ်းၵႂႆႇ ၶွင်မီးၵႃႇထႃႇ ၶွင်မီးဢႃႇၸရိယႃႇ ၸုၵ်းမုၼ်းပဝ်ႇၵႃႇထႃႇ သၢင်ႈၸႂ်ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၸုၵ်းတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၸုၵ်းမုၼ်းပၼ် ၽိတ်ႈပၢင်းမိုဝ်းဝႆႈပၼ် မီးတီႈလဵဝ်ၵူၺ်းၶႃႈ။ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းႁႂ်ႈလီဢေႃႈ ဢမ်ႇလီႁဵတ်းႁႂ်ႈၶႃႈ လႆႈၶႃႈၼေႃႈ။ ယွၼ်းလေႃႇမုၼ်တူၼ်ႈၸႂ်ပၼ်ၵႂၢမ်းထႅင်ႈၼိုင်ႈပုၵ်ႈၶႃႈၼေႃႈ။ ၼမ်ၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ၵေႃႉၼိုင်ႈၸင်းၵေႃႉၼိုင်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ပဵၼ်ၼင်ႇႁိုဝ် ထွမ်ႇငိၼ်းၸွမ်းၵၼ်ၼေႃႈ။ ဢမ်ႇလႆႈသႄႉၼႄးတေႃႇၽႂ်ၶႃႈ။ မၼ်းပဵၼ်ဝႃႇၸႃႇၼမ်ႉၵႂၢမ်း ပိင်ႇၺႃႇၺၢၼ်ႇ တီႈပိူၼ်ႈလႆႈၶုတ်းၶူၼ်ႉဝူၼ်ႉ ၼင်ႇႁိုဝ်ပီႈၼွင်ႉတႆး တေမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၼႆလႄႈ ထွမ်ႇငိၼ်းၸွမ်းၵၼ် တႄႇဢဝ်ငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ဢေႃႈ။ မၢႆၽူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ယူႇၼႂ်းမိူင်းၶူင်းၵၢင်ၼႆႉၼေႃႈ ၵိူတ်ႇပဵၼ်ၵူၼ်းမႃး ၵေႃႉၼိုင်ႈတင်းၵေႃႉၼိုင်ႈ ဢမ်ႇမိူၼ်ၵၼ်။ ၸိူဝ်းယုမ်ႉၵေႃႈမီး ၸိူဝ်းတူၵ်းၼမ်ႉတႃၵေႃႈမီးယူႇ။ ၶၢၼ်ၸႂ်ၶၢၼ်ၶေႃးမိူၼ်ယဝ်ႉ ပေႃးယင်းဝႃႈၼၼ် တင်းတူဝ်ၵဵဝ်ႇၵၼ်ယူႇ ဢမ်ႇလွတ်ႈလႆႈတၢင်းမႆႈၸႂ်ယဝ်ႉ။ ၽႂ်ၽႂ်ၵေႃႈႁူႉ မၼ်းတေလႆႈမီး ယၢပ်ႇၸႂ်ၵူႈၸိူဝ်ႉယူႇယဝ်ႉ။ ၸႂ်ၵူၼ်း ၸႂ်ၵူၼ်း ဢေႃႈ ၸႂ်ၵူၼ်းၼႆႉ မၼ်းဢမ်ႇမိူၼ်ၵၼ်။ ၸႂ်ၵူၼ်း ၸႂ်ၵူၼ်း ၸႂ်ၵူၼ်းၼႆႉ မၼ်းဢမ်ႇမိူၼ်ၵၼ်။ ပႅၵ်ႇပိူင်ႈဝႆႉသေၸိူဝ်ႉၸိူဝ်ႉ ၵိူတ်ႇပဵၼ်ၵူၼ်းမႃးၸၢတ်ႈၼႆႉ ၵေႃႉၼိုင်ႈတင်းၵေႃႉၼိုင်ႈလႄႈ ႁႃၸင်းၵၼ်၊ ၵေႃႉၼိုင်ႈတင်းၵေႃႉၼိုင်ႈလႄႈ ႁႃသႄႉၵၼ်၊ ၵေႃႉၼိုင်ႈတင်းၵေႃႉၼိုင်ႈလႄႈ ႁႃၶႄႉၵၼ်။ ၵဝ်ၼမ်သေမႂ်း ဢေႃႈ ၵဝ်မီးသေမႂ်း ဢေႃႈ ပီႈမႃးယၢပ်ႇၸႂ်ၼေႃႈ။ ၸႂ်ၵူၼ်း ၸႂ်ၵူၼ်း ဢေႃႈ ၸႂ်ၵူၼ်းၼႆႉ မၼ်းဢမ်ႇမိူၼ်ၵၼ်။ ဢေႃႈ ၸႂ်ၵူၼ်း ၸႂ်ၵူၼ်း ၸႂ်ၵူၼ်းၼႆႉ မၼ်းဢမ်ႇမိူၼ်ၵၼ်။ ပႅၵ်ႇပိူင်ႈဝႆႉသေၸိူဝ်ႉၸိူဝ်ႉ ၵိူတ်ႇပဵၼ်ၵူၼ်းမႃးၸၢတ်ႈၼႆႉ ၵေႃႉၼိုင်ႈတင်းၵေႃႉၼိုင်ႈလႄႈ ႁႃသႄႉၵၼ်၊ ၵေႃႉၼိုင်ႈတင်းၵေႃႉၼိုင်ႈလႄႈ ႁႃၸင်းၵၼ်၊ ၵေႃႉၼိုင်ႈတင်းၵေႃႉၼိုင်ႈလႄႈ ႁႃၶႄႉၵၼ်။ ၵဝ်ၼမ်သေမႂ်း ဢေႃႈ ၵဝ်မီးသေမႂ်း ဢေႃႈ ပီႈမႃးယၢပ်ႇၸႂ်ၼေႃႈ၊ ဢေႃႈ ပီႈမႃးယၢပ်ႇၸႂ်ၼေႃႈ၊ ဢေႃႈ ပီႈမႃးယၢပ်ႇၸႂ်ၼေႃႈ၊ ဢေႃႈ ပီႈမႃးယၢပ်ႇၸႂ်ၼေႃႈ။ ၸူမ်းတီႈတႄႉၶႃႈ မိုဝ်း 10 ၼိဝ်ႉ တၢင်ႇထီးၸွမ်ႁူဝ် ၶႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ်လႄႈ ႁူမ်ၸူမ်းႁပ်ႉတွၼ်ႈ ၵူမ်ႈၶွမ်ႈၼွမ်းဝႆႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ဢေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမဵင်ႇၽႄ သျႄးပၼ်ၼမ်ၼမ်ၼေႃႈ။ ၵေႃႉၼိုင်ႈၸင်ႇၵေႃႉၼိုင်ႈၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပွင်ႇၸႂ်ၶေႃႈသဵတ်ႈၸႃႇတြႃး ပွတ်းပွတ်းဢွၼ်ႇဢိတ်းလဵဝ်ၵေႃႈ ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၢၼ်ၵူၼ်း ၼင်ႇႁဝ်းတေလႆႈဝႄႈဝႃႈ ႁဝ်းဢမ်ႇလႆႈမီးၽွင်းယၢမ်း တႃႇတီႈတေလႆႈဝူၼ်ႉ တႃႇတီႈတေလႆႈႁဵတ်း တႃႇတီႈတေလႆႈလၢတ်ႈ ဝူတ်ႈၵၢမ်ႇတၢင်းတီႈဢမ်ႇလီၼၼ်ႉၵေႃႈ ႁဝ်းလူဝ်ႇမီးသႃႇသၼႃႇ မီးတီႈၼပ်ႉယမ်ၵူဝ်းၵွႆႇ ႁူႉၵုင်ႇႁူႉမုၼ် ပေႃႈမႄႈၸဝ်ႈၵျေးၸူးသေလႄႈ ၼပ်ႉယမ်သြႃႇသမႃး တီႈၸိူဝ်းၸႃႉပိူၼ်ႈပၼ်တၢင်းၶိုၼ်ႈယႂ်ႇမၢၵ်ႈမီးၶွင်ႁဝ်း။ ၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ်ၼေႃႈ သဵၼ်ႈတၢင်းပႆလႂ်ၼေႃႈ ပိူၼ်ႈသေႃႇသူၼ်းႁႂ်ႈႁဝ်းတႅၵ်ႇယၢႆႈၵၼ်ၼႄႇ ႁႂ်ႈၽူဝ်မေးလႆႈပႅတ်ႈၵၼ်ၼႄႇ ပီႈလႄႈၼွင်ႉ ၼွင်ႉလႄႈပီႈ လႆႈမၢပ်ႇမႂ်ႇ ပီႈၸေးငိုၼ်းၶမ်းၵၼ်ၼႄႇ ၸႃႉၸိူဝ်းၼႆႉၵေႃႈ လူဝ်ႇမေႃၶုၵ်းၶူၼ်ႉဝူၼ်ႉၶႃႈ ပီႈၼွင်ႉတႆးႁဝ်း။ ဢၼ်ၼၼ်ႉ ဢမ်ႇလႆႈသႄႉ ဢမ်ႇလႆႈၼႄးတေႃႇၽႂ်လႂ် တီႈၶတ်းၸႂ်ၵူႈမိူဝ်ႈၵူႈဝၼ်း ၵွပ်ႈပိူဝ်ႈဝႃႈ ၼင်ႇႁိုဝ်တေလႆႈဢဝ်ပိင်ႇၺႃႇထမ်ႇ ႁဵတ်းဢဝ်ပဵၼ်ပိင်ႇၺႃႇတႃႇၼ ထမ်ႇမတႃႇၼ ႁႂ်ႈပေႃႇမႃးၼႂ်းမၢၵ်ႇႁူဝ်ၸႂ်လုၵ်ႈလၢၼ်ပီႈၼွင်ႉတႆးလႄႈ ၶိုင်ပွင်ပိုၼ်ၽႄႈပျႃးၼႄပၼ်ၵူႈမိူဝ်ႈၵူႈဝၼ်း ၵွပ်ႈပိူဝ်ႈဝႃႈ မွင်ပွၵ်ႈၼႆႉ ၵူၼ်းႁဝ်းမၼ်းၵႆႉၸင်းတူဝ်ၶႃႈ ၵူဝ်လီဢၢႆၼႄလႄႈ လၵ်ႉၸိမ်းၼမ်ႉႁိုဝ် ပီႈၼွင်ႉႁဝ်းၶႃႈ လၵ်ႉသူတ်ႉၵိၼ်ၼမ်ႉမၼ်းၵေႃႈမီး ပီႈၼွင်ႉႁဝ်းၶႃႈ။ ႁႃဝႃႈတူဝ်မၼ်းလီၼင်ႇၼၼ်ၼင်ႇၼႆ ၵမ်းလိုၼ်းသုတ်းမႃး ၽိူဝ်ႇပိူၼ်ႈလိုမ်းတူဝ် သမ်ႉၵႂႃႇလၵ်ႉသူတ်ႉၵိၼ်ၼမ်ႉၵေႃႈမီး မၼ်းမီးၶႃႈ ပၢၼ်ၵူၼ်း။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးတႄႉ ဢမ်ႇယွၼ်းၶၢမ်ႇမူတ်းၶၢမ်ႇၵၢမ်ႇယႃႉတဝ်ႈၵဝ်ႇ သီႇၵေႇသေႇၼေႇ သမ်ႇမုၵ်ႉတေႃႇၽလႂ်ၼႄသေလႄႈ ၵၢင်ၸႂ်ၼၼ်ႉၵေႃႈ ၼင်ႇႁိုဝ်ႁဝ်းၶႃႈတေလႆႈဢဝ် သႃႇသၼႃႇ ၽႃႇသႃႇ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၽၢၵ်ႇတွၼ်ႈၽၢၵ်ႇၽၼ်ပၼ်လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၸွမ်းၵၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းၵဵင်းလၢဝ်မိူင်းငၢႆး ဢလူဝ်းလူဝ်း ႁဝ်းပႂ်ႉထႃႈထွမ်ႇၵူႈမိူဝ်ႈၵူႈဝၼ်း မိူဝ်ႈလဵဝ် ပီႇတီႇယူဝ်ႇဝႃႈ ငဝ်းတူင်ႉဝႃႈ ၼၢင်းၸိူင်းၸၢႆးၸိူင်း တူၺ်းႁၢင်ႈႁႄႉမဵဝ်းၶႃႈ။ တူၺ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးမဵဝ်းလဵဝ် ၼၼ်ႉ ပီႈၼွင်ႉတၢင်းၵဵင်းလၢဝ်မိူင်းငၢႆး ပီႈၼွင်ႉမိူင်းငၢႆး ၼႃးဝၢႆမိူင်းၼႃႉ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈမိူင်းငၢႆးၶႃႈ။ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်းၼႃႇ သႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်း ၸိုဝ်ႈဝႃႈ သႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ။ ပေႃးလုၵ်ႉၵဵင်းလၢဝ်ဢေႃႈ ပီႈၼွင်ႉတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ၼေႃႈ တေမီးသဵၼ်ႈတၢင်းဝႄႈဝဵင်းၵဵင်းလၢဝ်သေလႄႈ တေမီးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ်ၼၼ်ႉၶႃႈ။ ၸိုဝ်ႈသႅင်ႇပိူၼ်ႈဝႃႈ လၢၼ်ႉၼႃး ပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇ ၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ။ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပဵင်းလူင်လၵ်းတႅင်ႇဢေႃႈ ၵႂႃႇတီႈပဵင်းလူင်ၶႃႈ တီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်ႉၸႅင်ႈၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ယဝ်ႉၵေႃႈ မုင်ႈပွၵ်ႉသၼ်ယွမ်ႇသၢမ်ပူး ၵႂႃႇတီႈသၼ်ယွမ်ႇ တီႈႁိူၼ်းမႄႈထဝ်ႈသႅင်ၼေႃႈ။ ၼႂ်းဝဵင်းဝဵင်းႁႅင်ၶႃႈ ပီႈၼွင်ႉတၢင်းမႁႃႇထၢတ်ႈ ပီႈၼွင်ႉတၢင်းၵွင်းလူမ်းၼႄႇ သႅၼ်ႁႆၼႄႇ ပီႈၼွင်ႉတၢင်းၼႂ်းဝဵင်းႁႅင် ႁိမ်းႁွမ်းႁူင်းယႃသႄႈယုင်ႇဝဵင်းႁႅင် ၸႃႉၸိူဝ်းၼႆႉ မႃးတီႈဝၢၼ်ႈပႃႇၽႆႇ တီႈသႅင်ႇႁိူၼ်းၼွင်ႉၼၢင်းပေႇမႄႈပႃႇရၢင်ႇ။ ပေႃးႁဝ်းလုၵ်ႉတၢင်းၵွင်းလူမ်း လုၵ်ႉတၢင်းမႁႃႇထၢတ်ႈမႃးၼႆၵေႃႈ ပူၼ်ႉႁူင်းယႃမႃး တေမႃးၺႃးသႅင်ႇၼမ်ႉမၼ်းယႂ်ႇယႂ်ႇ သႅင်ႇ ပတထ ၼၼ်ႉၼေႃႈ ယူႇၽၢႆႇသၢႆႉမိုဝ်းၼႃႇၶႃႈ။ ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸိုဝ်ႈသႅင်ႇၼွင်ႉၼၢင်းပေႇမႄႈပႃႇရၢင်ႇၶႃႈ။ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈတွင်ႈထၢမ်ဝႃႈ ၵူၼ်းပွၵ်ႉတွင်ႇႁူးၼႆႉ တေလႆႈၽႄပဵၼ်လၢႆၶိင်ႇ။ ပွၵ်ႉတွင်ႇႁူး တေလႆႈၽႄပဵၼ်သွင်ဝၼ်း ၽႄပဵၼ်သွင်ၶိင်ႇၼေႃႈ။ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉၶႃႈ။ ပၢၼ်ပဵၼ်ၵူၼ်း ဢမ်ႇဝႃႈၸိူဝ်ႉၶိူဝ်းၽႃႇသႃႇလႂ်ၵေႃႈယဝ်ႉ တၵ်းတေလႆႈၵိူတ်ႇမႃးႁူပ်ႉထူပ်းၺႃး ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ တၢင်းၼူၺ်ႇတၢင်းလႃႈ ဢင်ႇၵႃႇ ပွၵ်ႉတွင်ႇႁူး ၵျႃႇတေႇသွၵ်ႉ ၵျႃႇၸၼေႇ ပႅတ်ႇယႃႇႁူႉၵေႃႈ ပွၵ်ႉတွင်ႇႁူးၵၢင်ၶိုၼ်း။ ၵေႃႉလႂ်ၵိူတ်ႇၺႃးဝၼ်းပွၵ်ႉတွင်ႇႁူး ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ဝၼ်းပွၵ်ႉတွင်ႇႁူးၼၼ်ႉ ပိူၼ်ႈႁွင်ႉဝႃႈ ပွၵ်ႉတွင်ႇႁူးၵၢင်ၶိုၼ်း ယႃႇႁူႉၶႃႈ။ ပေႃးၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႉတွင်ႇႁူးၵၢင်ဝၼ်း။ သီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆ ႁဵတ်းႁၢင်ႈႁဵတ်းၽၢင်ၼႄႇ ထူင်ပႅၵ်ႉတိူၵ်ႈပႅၵ်ႉတီႈ ႁွမ်သိမ်းပီႈၸေးငိုၼ်းၶမ်း ပေႃးပွၵ်ႉတွင်ႇႁူးၵၢင်ဝၼ်း လႄႇၵၼ်ငိူင်ႉဝႄႈသီၶွင်ႇလႄႈ ပိူင်မၢၵ်ႇၸွၵ်း။ ၼင်ႇႁိုဝ် ဢၼ်ဢမ်းၼၢတ်ႈဝႃႇသၼႃႇ တေႁိုင်တူဝ်ႈတွၼ်းၵႂႃႇၼႃႈ လႄႇၵၼ်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇလႄႈ သီၶမ်းသီၵမ်ႇထဝ်ႈ ၼမ်ႉၸၢၼ်ၼမ်ႉသၵျႃး တၢင်းၵဵဝ်ႇၸႃးႁဝ်း တေႁွမ်သိမ်း ပီႈၸဵင်းငိုၼ်းၶမ်း မီးသုၼ်ႇမီးလၢပ်ႈ ဢၢပ်ႈတေလႆႈ ၼႂ်းထူင်ၼႂ်းထွင်း ပွင်လႆႈ ပီႈၸဵင်းငိုၼ်းၶမ်းၼမ်လိူင်ႇ ပိူၼ်ႈၵေႃႈ လႄႇၵၼ်ၸႂ်ႉ သီမုၼ်ထဝ်ႈမုၼ်ၼုမ်ႇလႄႈ သီၵမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ ပွၵ်ႈတေႃႇႁူးၵၢင်ဝၼ်း ၸႂ်ႉသီၶၢဝ်သီလမ် သီၶဵဝ် ယဝ်ႉၵေႃႈ သီလိူင်ၼုမ်ႇ။ ပေႃးပဵၼ်ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉၶႃႈ လႄႇၵၼ်ငိူင်ႉဝႄႈ သီပိုၵ်ႇမၢၵ်ႇၸွၵ်းလႄႈ သီၶမ်းဢေႃႈ။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေႁိုင်တူဝ်ႈတွၼ်းၵႂႃႇၼႃႈ လႄႇၵၼ်ၸႂ်ႉ သီလႅင်သီၼမ်ႉထၢၼ် ၼမ်ႉသၵျႃးၶႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်းထူင်ထွင်း တိုၵ်ႉႁဝ်းၸႃႉၸိူဝ်းၼႆႉ တေႁွမ်ပွင် ပီႈၸဵင်းငိုၼ်းၶမ်းၼမ်လိူင်ႇလႆႈ ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ လႄႇၵၼ်ၸႂ်ႉ သီလမ် မုၼ်ထဝ်ႈမုၼ်ၼုမ်ႇလႄႈ သီၼမ်ႉထၢၼ်ၼမ်ႉသၵျႃး တၢင်းမဵတ်ႉတႃႇတြႃး တေပေႃႇမႃးၼႂ်းမၢၵ်ႇႁူဝ်ၸႂ်။ ပိူၼ်ႈၵေႃႈ လႄႇၵၼ်ၸႂ်ႉ သီၶွင်ႇ သီၵမ်ႇထဝ်ႈ သီသွမ်ႇထဝ်ႈသွမ်ႇၼုမ်ႇ ၼႆ ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉၶႃႈ။ ပွၵ်ႈတေႃႇႁူးၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇသိုဝ်ႉၶေးၵၼ်ၵေႃႈ ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ဢမ်ႇလႄႇၵၼ်သိုဝ်ႉ ႁူပ်ႉထူပ်းၺႃး ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ။ ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းၶေးၵၼ်ၵေႃႈ ႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ်ၶႃႈ။ ဢမ်ႇလႄႇၵႂႃႇသိုဝ်ႉၺႃး ဝၼ်းပွၵ်ႈတေႃႇႁူးၵၢင်ဝၼ်း ၼၼ်ႉဢေႃႈၼေႃႈ။ ၼႆႉပဵၼ်တၢင်းၵျၢင်ႉၵမ် ၼပ်ႉယမ်မႃး မီးမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ဢမ်ႇၸႂ်ႈလႄႈဝႃႈ မီးၶိူဝ်းတႆးမဵဝ်းလဵဝ် ဢမ်ႇၸႂ်ႈၶႃႈ။ ပိူၼ်ႈပဵၼ်ၸဝ်ႈၶွင်ႁိူဝ်းမိၼ်ၼႃႇ တူၺ်းၶႃႈလႄႈ ပိူၼ်ႈၸဝ်ႈသီလဵဝ်ၵၼ်လူး။ ၵေႃႉၼႆႉ သထေးလူင်ၵေႃႉၼႆႉ ပိူၼ်ႈၵိူတ်ႇလုၵ်ႈဝၼ်းၼၼ်ႉ ပိူၼ်ႈတေဢဝ်သီႁိူဝ်းမိၼ်ပိူၼ်ႈပဵၼ်ၼင်ႇၼႆ၊ ဢဝ်ၵႃးလမ်းၶွင်ပိူၼ်ႈၼၼ်ႉ ဢၢၼ်ႇႁူဝ် 10 သႅၼ် 10 လၢၼ်ႉ 20 လၢၼ်ႉ ပိူၼ်ႈၵေႃႈဢဝ်သီတီႈမၼ်းထွၵ်ႇဝႃႇသၼႃႇပိူၼ်ႈ။ ပိူၼ်ႈပဵၼ်ၸဝ်ႈၶွင်ပၢၼ်ငိုၼ်း ပိူၼ်ႈၵေႃႈတေလႆႈသီၶွင်ပၢၼ်ငိုၼ်း ၵေႃႈတေလႆႈထွၵ်ႇတၢင်းၼမ်ႉၵၢမ်ႇၵျူဝ်ႇၸတႃး တီႈပဵၼ်ၸဝ်ႈၶွင်ပၢၼ်ငိုၼ်းၼၼ်ႉၼေႃႈ။ ၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ပဵၼ်တၢင်းၵျၢင်ႉၵမ်ၼပ်ႉယမ် မီးမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ တီႈလႆႈၵႂႃႇပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မီးတီႈလဵဝ်ၶႃႈ။ လႄႇၶၢႆၸွမ်းၵႄႈၶိဝ်ၵၢင်ဝၢၼ်ႈ လႄႇၶၢႆၸွမ်း ၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉ ၸွမ်းၼႃႈၾဵတ်ႉပုၵ်ႉဝႃႈ ၸွမ်းယူႇထုပ်ႉဝႃႈ ဢမ်ႇမီးၼေႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ပီႈၼွင်ႉႁဝ်းၶႃႈ မီးႁႂ်ႈၵူဝ်းၵႂၢႆႇ ၶွင်တႄႉတႄႉ တီႈလဵဝ်ၵူၺ်းၶႃႈ။ တၢင်းမႄႈသၢႆ တႃႈၶီႈလဵၵ်းၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ႁူၺ်ႈၶႆႈ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ၼႂ်းဝဵင်းၵဵင်းႁၢႆး တၢင်းတူၵ်းဝဵင်းၵဵင်းႁၢႆးၶႃႈ ပီႈၼွင်ႉပၵ်းၵေႃႇလမ် ပၵ်းၵေႃႇတႆးယႂ်ႇႁဝ်းၶႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီး ၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇၼၼ်ႉဢေႃႈ။ ပေႃးပီႈၼွင်ႉႁဝ်းၶႃႈ ယူႇႁိမ်းႁွမ်းဢိူင်ႇဝဵင်းၶျႆး ဢမ်ႇၶႂ်ႈၶဝ်ႈၵႂႃႇၼႂ်းဝဵင်း ၵေႃႈၵႂႃႇတီႈဢိူင်ႇဝဵင်းၶျႆးၶႃႈ တီႈဝၢၼ်ႈတႃႈတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသွႆး 3 သဵၼ်ႈတၢင်း 3 ၼၼ်ႉ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ၵမ်းတႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းမၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တႃႇႁဝ်းတေတႆႈပႅတ်ႈၵၼ် ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 14 ဝၼ်းၼၼ်ႉ တႆႈပႅတ်ႈ ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်း တႃႇတီႈတေတႆႈဢဝ်ၶိုၼ်း ၼႂ်းဝၼ်းၸၼေႇ ဝၼ်းသဝ်တီႈ 16 ၼေႃႈ ၵႂႃႇတီႈဝၢၼ်ႈတႃႈတႃႈလေႃႉ ပွၵ်ႉမူႇတီႈ 18 တီႈႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၶႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပီႈၼွင်ႉလွႆဝႃးဝီး လွႆၸၢင်ႉ မႄႈသူၺ်ဢေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ။ မွင်ၵေႃႉၵႂႃႇၵၢတ်ႇၵႂႃႇၵျႃႉ ဢမ်ႇတၼ်းၶိုတ်းပိူၼ်ႈၶႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႄႈ တဵၼ်းႁွမ်ၸဝ်ႈၶုၼ်သိၵျႃး ၵႂၢင်ႈယႂ်ႇတၢၼ်ႇလႂ် ၵႆတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇ ၶွင်တႄႉတႄႉတီႈလဵဝ်ၶႃႈ။ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၼေႃႈ။ တႃႇဝုၼ်ႇပုၼ်ႈၽွၼ်း တီႈၼွင်တႃႉမႆႉၸႂ်ၸွမ်း လုၵ်ႈလၢၼ်ပီႈၼွင်ႉတႆးၼမ်ႉတၢၼ်ႇၼၼ်ႉၵေႃႈ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇ ၵဵဝ်ႇၸတႃႇ ဝုတ်ႉၵၢမ်ႇ ဢူၼ်ႈပိူဝ်ႉၶႃႈ။ ၵေႃႉၵိူတ်ႇပီၵႆႇဢေႃႈ၊ ၵေႃႉၵိူတ်ႇပီပၢင်တၢႆး၊ ၵေႃႉၵိူတ်ႇပီၼူ၊ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်ႇၵႃႇ တင်းယိင်းလႄႈၸၢႆး ၸၢႆးလႄႈယိင်း တင်းထဝ်ႈလႄႈၼုမ်ႇၶႃႈ။ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယႃႉ ယူႇၼႂ်းလူၵ်ႈၶွင်လေႃးၵုတ်ႉတရႃႉ ယႃႇပေလႆႈထၢင်ႇလဵၵ်ႉၶႃႈ။ ၽေးၶဵၼ်ဢၼ်ႇတရႄႇ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢၸၢင်ႈလဵၵ်ႉထိူမ်လူင် ၽေးဢမ်ႇႁူင် ၽေးဢမ်ႇႁၢင် ၽေးၵႂႃႇတႃႈပႆတၢင်း ၸႃႉၸိူဝ်းၼႆႉ မၼ်းတေမႃးမိူဝ်ႈလႂ် မၼ်းဢမ်ႇၸႂ်ႈလႆႈပွင်ႇလႅင်းတေႃႇႁဝ်း၊ မၼ်းဢမ်ႇၸႂ်ႈလႆႈၶိၼ်ႁဝ်းဝႆႉ။ မွင်းၵေႃႉၼၼ်ႉၼႃႇ တိုဝ်ႉတိုဝ်ႉတၼ်းတၼ်း ၵမ်ႈယုမ်ႇယမ် ၵမ်ႈၼပ်ႉယမ် ၸွင်ႇႁၼ်ၶႃႈ ပုၼ်ႉ ပေႃးလႆႈလူႉလႆႈသုမ်းမႃးပုၼ်ႉ ၸွင်ႇၵွႆႈႁႆႈႁႃ ပီႈၼွင်ႉႁဝ်းၶႃႈ မွင်ၵေႃႉ။ ၵူၺ်းၼႃႇဝႃႈ တီႈၽိတ်ႈမွၵ်ႇလၢတ်ႈပၼ်ၼႆႉ ၸိူဝ်းၸႃႉယူႇၼႂ်းၽွင်းယၢမ်းပီမႃႉၶၢမ်ႈၼႄႇ ဝၼ်းမႃႉၶၢမ်ႈၼႄႇ ၼၢမ်ႇၵၢမ်ႇႁဝ်းမၼ်းဢူၼ်ႈမၼ်းပိူဝ်ႉၼႄႇ ဢလူဝ်း ၵၢင်ၶမ်ႈၶိုၼ်းမႃး ၵေႃႉတီႈမေး ၽၼ်ႁၼ်ဢမ်ႇလီဝႃႈ ၽူဝ်ပဵၼ်ၼၼ်ပဵၼ်ၼႆ၊ ၵေႃႉတီႈပဵၼ်ၽူဝ် ၽၼ်ႁၼ်လုၵ်ႈမေးပဵၼ်ၼၼ်ပဵၼ်ၼႆ ပိူၼ်ႈႁႂ်ႈလွႆးၵဵဝ်ႇဢူၼ်ႈၵဵဝ်ႇပိူဝ်ႉပႅတ်ႈ တႆႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ တၢၼ်ႇလီလႆႈလူႉႁၢႆတၢႆပႅတ်ႈၵၼ် သဵင်ႈၵၢမ်ႇသုတ်းမုၼ် မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း ၼင်ႇႁိုဝ်ႁဝ်းတေယူႇလီမၢၵ်ႈမီးၵႂႃႇၼႃႈ ဢႃႇယုဢသၢၵ်ႈႁဝ်း ၼင်ႇႁိုဝ်တေယိုၼ်းယၢဝ်းၵႂႃႇၼႃႈ ၼၼ်ႉၼႃႇ ႁဝ်းထိုင်လႆႈၼပ်ႉယမ်လိူၼ်မူၼ်းလိူၼ်မႂ်ႇ ႁဝ်းထိုင်လႆႈၼပ်ႉယမ်လိူၼ်လွင်ႈလိူၼ်လပ်း ၶိူဝ်းတႆးႁဝ်း ပေႃးၸိူင်ႉၼင်ႇၼၼ် ထိုင်လိူၼ်လပ်းမႃး ပိူၼ်ႈလႄႇၵၼ် လွႆၵဵဝ်ႇဢူၼ်ႈၵဵဝ်ႇပိူဝ်ႉပႅတ်ႈၵၼ် ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းဝဵင်းလမ်းပၢင်းၼေႃႈ ယႃႇပေလႆႈၵၢတ်ႇလႆႈၵျႃႉၶႃႈၼေႃႈ။ မိူဝ်ႈၽုၵ်ႈ ပိူၼ်ႈတေၵႂႃႇပုၵ်ႉၸေႃႇမႃးဝႆႉ တီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈ ပီႈၼွင်ႉႁဝ်းၶႃႈၼေႃႈ။ တႃႇသိုဝ်ႉလူတ်ႉလႃးၵႃးၶီႇ ၽွင်းယၢမ်းလိူၼ်ၵဝ်ႈလွင်ႈ ၵိုတ်းဝၼ်းလဵဝ်ၵူၺ်းယဝ်ႉၶႃႈ။ ၵိုတ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 8 လိူၼ်ၵဝ်ႈလွင်ႈ 8 ၶမ်ႈၼေႃႈ။ ပေႃးဢမ်ႇတၼ်းလိူၼ်ၵဝ်ႈလွင်ႈၼႆႉၵေႃႈ တေပဵၼ်လိူၼ် 10 မႂ်ႇ 2 ၶမ်ႈ ဝၼ်းၸၼေႇ ဝၼ်းသဝ် တီႈ 16 ယဝ်ႉၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 17 တေပဵၼ်လိူၼ် 10 မႂ်ႇ 2 ၶမ်ႈလႄႈ 3 ၶမ်ႈ ဝၼ်းၼၼ်ႉ သိုဝ်ႉလႆႈ လွင်ႈသိုဝ်ႉလူတ်ႉလႃးၵႃးၶီႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝဵင်းၶုၼ်ယူမ်း ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ။ ပေႃးမႃးၼွၵ်ႈဝဵင်းၵေႃႈ မႃးတီႈဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ။ လူင်းၵႂႃႇတၢင်းဝၢၼ်ႈမႆႉငႄႈလွႆၶေႃ ၶၢမ်ႈၶူဝ်ငွၵ်းၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်း ၶဝ်ႈၵႂႃႇထႅင်ႈဢိတ်းလဵဝ်ၼေႃႈ။ တေဢဝ်တၢင်းၼၼ်ႉ ၶဝ်ႈၵႂႃႇဢမ်ႇၵႆၶႃႈ ပီႈၼွင်ႉႁဝ်းၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ဢႃးၵူဝ်းၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇၶႃႈ။ မီးမႄႈပႃႈယုၼ်ႉ ပေႃႈပူႇမိူင်းသုၵ်း ပုၵ်ႉၸေႃႇလႆႈတီႈၼၼ်ႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈ။ တႃႇဝုၼ်ႇပုၼ်ႈၽွၼ်း တေၶၢႆႉတီႈယူႇတီႈၵိၼ်လႄႈ လဵင်ႉၸဝ်ႈတီႈၸဝ်ႈတၢင်း ၵိုတ်းဝၼ်းလဵဝ်ၵူၺ်းယဝ်ႉၶႃႈ။ ၵိုတ်းဝၼ်းဢင်ႇၵႃႇ ဝၼ်းၵၢၼ်း တီႈ 12 ၼၼ်ႉၼေႃႈ လိူၼ်ၵဝ်ႈလွင်ႈ 12 ၶမ်ႈ ဝၼ်းၼၼ်ႉ ၶၢႆႉတီႈယူႇတီႈၵိၼ်လႆႈလီၶႃႈ။ လူင်းၼႃႈၵၢၼ်မႂ်ႇၵေႃႈ သွၵ်ႉၵျႃႇ တီႈ 8 ဢင်ႇၵႃႇ တီႈ 12 လႆႈလီၼႃႇၶႃႈ။ ၸိူဝ်းၸႃႉတေလူင်းၼႃႈၵၢၼ်မႂ်ႇ ၵႂႃႇလူင်းၼႃႈၵၢၼ်မႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ မိူၼ်ၼင်ႇပီႈၼွင်ႉတၢင်းၼိူဝ်လွႆၼေႃႈ တေၵႂႃႇဝဵင်းပေႃႈၸေးလေး တဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇမီးၶႃႈ တီႈပၢင်မၢၵ်ႇၽႃႉ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် တၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃႉ ၵႂႃႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တေၵႂႃႇၵျွင်းဝတ်ႉၽြႃးသိင်ႁေႃ ပေႃႈၸေးလေး ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆႉၶႃႈ လႆႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈၵျွင်းဝတ်ႉၽြႃးသိင် ၽူၺ်ႇၵူႈမိူဝ်ႈၵူႈဝၼ်းဢေႃႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈယူႇၽၢႆႇၶႂႃမိုဝ်း။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 7 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 9 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႉၶႃႈ။ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႈၶဝ်ႈမုၼ်း။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု။ မိူဝ်ႈလဵဝ်ပဵၼ်ၽီပၢင်တၢႆးဢေႃႈ။ ၵေႃႉၵိူတ်ႇပီပၢင်တၢႆးၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ ၵျႃႇသပတေး ၼႂ်းလိူၼ် 9 ပဵၼ်ဝၼ်းပႅတ်ႈၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ မိူဝ်ႈၽုၵ်ႈငိူင်ႉဝႄႈ ၵူႈသမ်ႇၵူႈလွင်ႈ ပၢၼ်ပေႃးပဵၼ်ဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်းတႃယေး ဢမ်ႇလီႁဵတ်းလႃးလႃး။ ယုၵ်ႉၶိတ်ႉတူၵ်းသႂ်ႇၼင်ပၢတ်ႈသွင်ပႃး ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် တၢင်းတီႈဢမ်ႇလီတူၵ်းသႂ်ႇတီႈပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ပႃး ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉ ပီႈၼွင်ႉႁဝ်းၶႃႈ တၢင်းမိူင်းတႆးတွင်ႈထၢမ်ၼေႃႈ၊ မိူင်းတႆးပွတ်းၸၢၼ်း မိူင်းၼၢႆး လၢင်းၶိူဝ်း လႆႈလႅမ်ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မွၵ်ႇမႆႇ ၼမ်ႉၸၢင် မႃးပုၵ်ႉၸေႃႇတီႈလၢင်းၶိူဝ်းၶႃႈ၊ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ၊ မိူင်းတူၼ် မိူင်းဝႃႈ ပုင်ႇပႃႇၶႅမ် ၵႂႃႇတီႈပုင်ႇပႃႇၶႅမ်ၶႃႈ၊ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ၊ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ၊ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႈၼၼ်ႉၶႃႈ။ ၼႂ်းတၢင်းမိူင်းတႆး ၶွင်တႄႉတႄႉၼေႃႈ။ သတိၵူဝ်ပီႈၼွင်ႉႁဝ်းၶႃႈ ၺႃးၶွင်တူႉ လႄႇၶႃယူႇၸွမ်းၼႂ်းဢိၼ်ႇထႃႇၼႅတ်ႉဝႃႈ ၼႂ်းၾူၼ်းဝႃႈ ၸွမ်းၵႄႈၵိဝ်ႇၵၢင်ဝၢၼ်ႈ ၼႃႈၵၢၼ်တီႈၼၼ်ႈတီႈၼႆႈ ဢမ်ႇၸႂ်ႈၼႃႇ။ သတိပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးမိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ မၼ်းမူၺ်ႉလွင်ႈၾႆး ဢမ်ႇလီတႄႇၸႃႉႁဵတ်းမႄးယႃႉၶႂၢၵ်ႈ သွင်ႇၾႆးၵျွင်ၾႆး တီႈၽဝ်ထၢၼ်ႇၽဝ်ထုၼ်ႈ ပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတႄႇၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇ ၵႆႇၶၼ် ၵႆႇတေႃႇၵေႃႈယဝ်ႉ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈၼေႃႈ။ ၸိူဝ်းၸႃႉၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ ဢမ်ႇပႆႇလီတဵဝ်းၾႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉဢမ်ႇပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ တီႈၶႃႈပေႃႈၸေးလေးပၢၼ်ၶဝ် ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်းၶၢဝ်ႇ ပေႃႈၸေးလေးယဝ်ႉ ၶႅၼ်းတေႃႈၸႂ်ပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃႇဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶၢဝ်ႇပေႃႈၸေးလေးပၢၼ်ၶဝ် ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃး ၸရိယႃႇၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၵူၼ်းလီၵူၼ်းမျၢတ်ႈ ၵူႈၸဝ်ႈၵူႈပႃး လႆႈမီးတၢင်းမဵတ်ႉတႃႇတြႃး ၵျွၵ်ႉလူင်းမႃး ၵျွၵ်ႉမျွၵ်ႉပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီး တူဝ်တွၼ်းတၢင်း ႁဵတ်းႁၢင်ႈသၢင်ႈပွင် ၵျၢမ်ႇမႃႇၶတ်းၸႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၼင်ႇ ၵၢင်ၸႂ်ၵျိူၵ်ႈ ဢလူဝ်ႇၵုသူဝ်ႇၽွၼ်းလီ လႆႈမျၢတ်ႈထွင်မျွၵ်ႉပၼ် ႁႂ်ႈယူႇလီမၢၵ်ႈမီး မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈၵၼ်သေလႄႈ ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၵႆထိူၼ်ႇၶမ်ႈၶိုၼ်း ၵႆႁိူၼ်းၶမ်ႈၶွၵ်ႈ ၵဝ်ၸွၵ်းမႂ်းသေ ၵဝ်ၶဝ်ႈမႂ်းၶွၼ်ႈ တီႈၼွၼ်းဢမ်ႇႁၼ် ၽၼ်းလွၵ်ႇၽၼ်းလၢႆး မိူၼ်ၽၢႆ 500 ထၢၵ်ႇၵိၼ်ၼိူဝ်ႉလိပ်း တီႈယိပ်းတီႈၵမ် မၼ်းသမ်ႉဢမ်ႇႁၼ် ပဵၼ်ၼၢမ်ႇပဵၼ်ၼိင်ႈ တီႈယူႇတီႈသဝ်း။